ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၵူၼ်းမိူင်းတႆးၶႃႈ ၵူႈၵေႃႉၵူႈၸဝ်ႈ ၵူႈတီႈၵူႈတၢင်းၼႆၶႃႈၼေႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 8 ဝၼ်းၼႆၶႃႈၼေႃႈ လိူၼ်ထူၼ်ႈ 6 ပီ 2026 ၼႆၶႃႈ။ ႁူပ်ႉထူပ်းၸွမ်းၶၢဝ်ႇၸႂ်ၶမ်းလၢဝ် ၼႂ်းၶၢဝ်းယၢမ်းၵၢင်ၶမ်ႈၼႆၶႃႈၼေႃႈ။ ၶမ်ႈၼႆႉၼႆၵေႃႈ ၶႂ်ႈဢဝ်ၶၢဝ်ႇတၢင်းတပ်ႉသိုၵ်းၵူဝ်းၵၢင်ႉ MNDAA မႃးၵဵပ်းသိုၵ်းတီႈၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈၼႆၶႃႈၼေႃႈ။ မႃးတေႃႇတႆႇၶႆႈၼႄပီႈၼွင်ႉႁဝ်းၶႃႈၼႆၶႃႈၼေႃႈ။ တပ်ႉသိုၵ်းၵူဝ်းၵၢင်ႉ MNDAA ၵဵပ်းသိုၵ်းမႂ်ႇၼႂ်းမိူင်းယႆ တီႈဝဵင်းမိူင်းယႆၼၼ်ႉ ၸုမ်း MNDAA ဢဝ်ၸွမ်းသဵၼ်ႈမၢႆႁိူၼ်း သဵၼ်ႈမၢႆႁူဝ်ႁိူၼ်း ဢၼ်ၶဝ်ၵဵပ်းဝႆႉၼၼ်ႉသေ ဢထမ်ႇမႃႉၵဵပ်းသိုၵ်းမႂ်ႇ ၸုမ်းသိုၵ်းတႆးၼႂ်းပိုၼ်ႉတီႈ ပဵၼ်တီႈၸႂ်ယႂ်ႇ သင်ဢမ်ႇလႆႈၼႆၶႃႈၼေႃႈ။ တီႈမိူင်းယႆၼႆႉၵေႃႈ မိူဝ်ႈပူၼ်ႉမႃးပီၵၢႆၶႃႈၼေႃႈ ပီၵၢႆပီဢွၼ်ၼႆႉၶႃႈၼေႃႈ ပီၵၢႆၶႃႈၼေႃႈ။ မိူဝ်ႈၸုမ်းၵူဝ်းၵၢင်ႉ MNDAA ၶဝ် ပိုတ်ႇပတိပတ်ႉၵၢၼ် 1027 သၢမ်ၸုမ်းပီႈၼွင်ႉၶႃႈၼေႃႈ။ ၸုမ်းယၶႅင်ႇ AA ယဝ်ႉၵေႃႈ ၸုမ်းတပ်ႉသိုၵ်းၵူဝ်းၵၢင်ႉ MNDAA လႄႈ ၸုမ်းပလွင် TNLA သၢမ်ၸုမ်းၶႃႈၼေႃႈ။ ၶဝ်ဢဵၼ်ႁႅင်းလေႃႇတိုၵ်းတပ်ႉသိုၵ်းမၢၼ်ႈႁေ ႁဵတ်းႁႂ်ႈတပ်ႉတိူင်းသိုၵ်းမၢၼ်ႈလႃႈသဵဝ်ႈၶႃႈၼေႃႈ ၵူၼ်ႇပင်းလူႉလႅဝ်ၵႂႃႇၶႃႈၼေႃႈ။ ၵမ်းလိုၼ်းသုတ်းမႃး တပ်ႉသိုၵ်း SSPP ပႃႇတီႇမႂ်ႇသုင်ၸိုင်ႈတႆး ဢဝ်ဢဵၼ်ႁႅင်းသိုၵ်း 2000 ၶႃႈၼေႃႈ ၶဝ်ႈမိူဝ်းၵႂႃႇတီႈၼႂ်းမိူင်းယႆ မိူဝ်းဢဝ်ႁူမ်ႇလူမ်ႈမိူင်းယႆၼႆ တီႈတႄႉမၼ်းတႄႉ မိူဝ်းဢဝ်ႁူမ်ႇလူမ်ႈပၼ်သိုၵ်းမၢၼ်ႈၶႃႈၼေႃႈ။ မိူဝ်းတေႃႉဢဝ်လုၵ်ႈလၢင်းၼၢင်းမေးမၢၼ်ႈမႃးဝႆႉတီႈမိူင်းယႆၸိူင်ႉၼႆၶႃႈၼေႃႈ။ တပ်ႉသိုၵ်းဝႃႉသမ်ႉ မႃးဢဝ်ႁူမ်ႇလူမ်ႈတၢင်ႉယၢၼ်းၼႆၶႃႈၼေႃႈ။ ဝႃႉၶဝ်ၵေႃႈ ဢဝ်ၸွမ်ပိဝ်ဝႃႉၶဝ် ပၵ်းႁူဝ်လူတ်ႉႁူဝ်ၵႃးၶဝ်မႃး ၼမ်တႄႉၼမ်ဝႃႈ။ ဢမ်ႇပေႃးႁိုင်ပေႃးၼၢၼ်း SSPP ၵေႃႈ ဢဝ်ၸွမ်ပိဝ်လိူင်ၶဵဝ်လႅင်တႆးႁဝ်းလႄႈတင်း ၸွမ်ပိဝ် SSPP ၶဝ်ၶႃႈၼေႃႈ ပၵ်းႁူဝ်ၵႃးႁဝ်းလႄႈ ၶဝ်ႈၵႂႃႇၼႂ်းမိူင်းယႆ ၼမ်တႄႉၼမ်ဝႃႈမိူၼ်ၵၼ်။ ႁဝ်းထၢင်ႇဝႃႈ SSPP ၼႆႉ ဢၼ်တီႈၽၢႆႇသိုဝ်ႇၶၢဝ်ႇၶွင် SSPP ပႃႇတီႇဢိၼ်ႇၾူဝ်ႇၶႃႈၼေႃႈ SSPP ဢိၼ်ႇၾူဝ်ႇ ၶဝ်ၵေႃႈဝႃႈ တပ်ႉသိုၵ်းတႆးႁဝ်းၼႆႉ ၵျႃႉၶႅၼ်ႇၼႃႇ ႁုပ်ႈသိမ်းမိူင်းယႆဢႃႈၼေႃႈ။ ပဵၼ်ႁိုဝ်ၶႃႈ ႁုပ်ႈသိမ်းမိူင်းယႆၶႃႈၼေႃႈ။ ႁဝ်းၶႃႈမႃးဢၢၼ်ႇတူၺ်းၵႂႃႇၸွမ်းၵၼ် ႁႂ်ႈပေႃးသုတ်းၵွၼ်ႇၼႆၶႃႈၼေႃႈ။ ဝဵင်းမိူင်းယႆ 8 ဝၼ်း လိူၼ်ထူၼ်ႈ 6 ပီ 2026 မိူဝ်ႈၼႆႉၶႃႈၼေႃႈ။ ၶၢဝ်ႇတူဝ်မိူင်းတီႈဝၢၼ်ႈ ၼႂ်းၸႄႈဝဵင်းမိူင်းယႆ ၸိုင်ႈတႆးပွတ်းႁွင်ႇၼၼ်ႉ ၸုမ်းသိုၵ်းၵူဝ်းၵၢင်ႉ MNDAA ဢဝ်ၸွမ်းသဵၼ်ႈမၢႆႁူဝ်ႁိူၼ်း ဢၼ်ၶဝ်ၵဵပ်းဝႆႉၼၼ်ႉသေ ဢထမ်ႇမႃႉၵဵပ်းၵူၼ်းပိုၼ်ႉတီႈ ႁဵတ်းသိုၵ်းမႂ်ႇယူႇယဝ်ႉၼႆၶႃႈၼေႃႈ။ ႁဵတ်းသိုၵ်းမႂ်ႇယူႇယဝ်ႉၶႃႈ။ မိူဝ်ႈဝၼ်းထီႉ 23 ဝၼ်း လိူၼ်မေႇ ပူၼ်ႉမႃးၼၼ်ႉၶႃႈၼေႃႈ။ မိူဝ်ႈလိူၼ်ပူၼ်ႉၶႃႈၼေႃႈ လိူၼ်မေႇၵေႃႈပဵၼ်လိူၼ်ထီႉ 5 ၼၼ်ႉၶႃႈၼေႃႈ။ ၽူႈဢုပ်ႉပိူင်ႇပူႇၵႄႇသိူဝ်းမီး ၼႂ်းၸုမ်းဝၢၼ်ႈႁူဝ်ယႃႉ လွႆငိုၼ်း ၵွင်းမွင်း ၼွင်မူဝ် ဢၼ်မီးၼႂ်းၵႄႈဝဵင်းမိူင်းယႆ လႄႈ ဝဵင်းလႃႈသဵဝ်ႈၼၼ်ႉ ၸုမ်းသိုၵ်းၵူဝ်းၵၢင်ႉ MNDAA ႁူပ်ႉထူပ်းႁဵတ်းပၢင်ၵုမ် တီႈဝၢၼ်ႈလွႆငိုၼ်း ဢၼ်ၶဝ်တင်ႈတပ်ႉဝႆႉၼၼ်ႉသေ လၢတ်ႈဝႃႈ ၼႂ်းၶၢဝ်းတၢင်း 10 ဝၼ်းၼႆႉ ၼိုင်ႈဝၢၼ်ႈလႂ် ႁႂ်ႈႁႃပၼ်သိုၵ်းမႂ်ႇၼိုင်ႈၵေႃႉၼႆယဝ်ႉ။ ဝၢႆးၼၼ်ႉ မိူဝ်ႈဝၼ်းထီႉ 3 ဝၼ်း လိူၼ်ၸုၼ်ႇၶႃႈၼေႃႈ မိူဝ်ႈလိူၼ်ထီႉ 6 ၼႆႉၶႃႈ မိူဝ်ႈပူၼ်ႉမႃး ဝၼ်းထီႉ 3 ၼႆႉၶႃႈၼေႃႈ ၽူႈဢုပ်ႉပိူင်ႇပူႇၵႄႇဝၢၼ်ႈၸိူဝ်းၵဵဝ်ႇၶွင်ႈၶဝ် ၵႂႃႇဢုပ်ႇဢူဝ်း တွင်းပၢၼ်ႇ ၽူႈမီးပုၼ်ႈၽွၼ်း MNDAA ၶဝ် ႁင်းၵူၺ်းသေတႃႉ ဢုပ်ႇဢူဝ်းၵၼ်ဢမ်ႇလႆႈသေ ၶိုၼ်းလၢတ်ႈဝႃႈ ႁႂ်ႈႁႃပၼ်သိုၵ်းမႂ်ႇ ၸွမ်းၼင်ႇသဵၼ်ႈမၢႆႁူဝ်ႁိူၼ်းၵူၺ်းၼႆ ၵူၼ်းပိုၼ်ႉတီႈ ၽူႈၸၢႆးၵေႃႉၼိုင်ႈ ဢၼ်ႁူႉပိူင်ပဵၼ်ၼၼ်ႉ လၢတ်ႈၼႄဝႆႉ လွင်ႈၵဵပ်းသိုၵ်းၼႆႉ တပ်ႉၵူဝ်းၵၢင်ႉၶဝ် ဢဝ်ၸွမ်းၼင်ႇသဵၼ်ႈမၢႆႁူဝ်ႁိူၼ်း ဢၼ်ၶဝ်ၵဵပ်းသိုၵ်းမိူဝ်ႈပီၵၢႆၼၼ်ႉသေ ပႃးတင်းၸိုဝ်ႈမႃးၵဵပ်းယဝ်ႉ။ ပွၵ်ႈၼႆႉ တပ်ႉသိုၵ်းၵူဝ်းၵၢင်ႉၶဝ် ၶိုၼ်းၵဵပ်းၵူၼ်းမႂ်ႇ ၵဵပ်းၵူၼ်းထႅင်ႈလႄႈ ပူႇၵႄႇဝၢၼ်ႈၵေႃႈလီ မုင်ႉႁေႃႁိူၼ်း ဢၼ်ပႃးၸိုဝ်ႈၼၼ်ႉၵေႃႈလီ လႆႈပၢႆႈဢဝ်ယဝ်ႉ လႆႈပၢႆႈဢဝ်ယဝ်ႉ။ ၵူၼ်းလူင်မၢင်ဝၢၼ်ႈၵေႃႈ ယွၼ်ႉဢမ်ႇၵႂႃႇၶဝ်ႈပၢင်ၵုမ်လႄႈ လႆႈထုၵ်ႇပေႃႉထုပ်ႉ။ ဝၢၼ်ႈဢၼ်ဢမ်ႇႁႃပၼ်ၵူၼ်းလႆႈၼၼ်ႉ ၶဝ်မႃးတီႉၺွပ်းပူႇၵႄႇၵႂႃႇၼႆ ၵူၼ်းပိုၼ်ႉတီႈမိူင်းယႆၵေႃႉၼိုင်ႈလၢတ်ႈၼင်ႇၼႆ။ ၸုမ်းသိုၵ်းၵူဝ်းၵၢင်ႉ MNDAA ၶိုၼ်းၵဵပ်းသိုၵ်းမႂ်ႇ တီႈၼႂ်းၸုမ်းဝၢၼ်ႈႁူဝ်ယႃႉ လွႆငိုၼ်း ၵွင်းမွင်း ၼွင်မူဝ် ၸိူဝ်းမီးၼႂ်းၸႄႈဝဵင်းမိူင်းယႆၼၼ်ႉ မီးဝၢၼ်ႈ 20 ပၢႆသေ ယွၼ်ႉပိူဝ်ႈၶဝ်ဢဝ်သဵၼ်ႈမၢႆၸိုဝ်ႈ ဢထမ်ႇမ ၵဵပ်းသိုၵ်းမႂ်ႇ ၼိုင်ႈဝၢၼ်ႈလႂ်ၼိုင်ႈၵေႃႉလႄႈ မၢင်ၸိူဝ်းလႆႈဢွၼ်ၵၼ်ပၢႆႈတၢင်းမုင်ႉႁေႃႁိူၼ်းယူႇယဝ်ႉ ဝႃႈၼႆ။ တွၼ်ႈတႃႇၽိုၵ်းၸၼ်ႉၵၢၼ်သိုၵ်းၼၼ်ႉ ၶဝ်လၢတ်ႈဝႃႈ တေဢဝ်ၵႂႃႇတၢင်းႁူဝ်ပၢင်ႇၵုၼ်လူင်ပုၼ်ႉၼႆယဝ်ႉ။ ၵူၼ်းလူင်ၵူဝ်းၵၢင်ႉၶဝ်လၢတ်ႈဝႃႈ လွင်ႈၶဝ်ၵဵပ်းသိုၵ်းမႂ်ႇၼႆႉ ၶၢဝ်ႇၽႄႈၸွတ်ႇၵႂႃႇၵေႃႈ ၶဝ်ဢမ်ႇၵူဝ်ၼႆယဝ်ႉ။ ၶဝ်ဢမ်ႇမီးလွင်ႈၼပ်ႉယမ်ၵူၼ်းပိုၼ်ႉတီႈ။ လိူဝ်သေၼၼ်ႉ ၶဝ်တူၺ်းပၢႆးမၢၵ်ႈမီးဢၼ်လဵဝ်သေ ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းယူႇယဝ်ႉ။ ၼၢင်းယိင်းၵေႃႈဢမ်ႇဝႆႉ ၶဝ်ႁွင်ႉဢဝ်မူတ်းၼႆ ၵူၼ်းပိုၼ်ႉတီႈၽူႈၸၢႆးၵေႃႉၼၼ်ႉ သိုပ်ႇလၢတ်ႈထႅင်ႈ။ တႄႇဢဝ်မိူဝ်ႈပီၵၢႆ 2025 လိူၼ်သႅပ်ႇထႅမ်ႇပႃႇသေ ဝၢၼ်ႈ 16 ဝၢၼ်ႈ ဢၼ်ၸုမ်းသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉ ၼႂ်းၸႄႈဝဵင်းမိူင်းယႆၼၼ်ႉ ၶဝ်လႆႈၵဵပ်းသဵၼ်ႈမၢႆႁူဝ်ႁိူၼ်း တွၼ်ႈတႃႇႁဵတ်းဝႂ်မၢႆၽၢင်ပိုၼ်ႉတီႈသေ ပေႃးဢမ်ႇႁဵတ်း တေမၵ်းမၼ်ႈပဵၼ်ၶႅၵ်ႇၼႆ လႆႈလၢတ်ႈမႃးၼင်ႇၼႆယဝ်ႉ။ ဝၢၼ်ႈဢၼ် MNDAA လႆႈၵဵပ်းသဵၼ်ႈမၢႆ တွၼ်ႈတႃႇႁဵတ်းပၼ်သဵၼ်ႈမၢႆႁူဝ်ႁိူၼ်းလႄႈ ဝႂ်မၢႆၽၢင်ၵူၼ်းပိုၼ်ႉတီႈ ၼႂ်းၸႄႈဝဵင်းမိူင်းယႆၼၼ်ႉတႄႉ ပဵၼ်ဝၢၼ်ႈၼမ်ႉတုင်း ၵွင်းမွင်း ၼႃးႁူၵ်ႉ လၢတ်ႈၸၢၼ်ႉ ဝၢၼ်ႈလူင် မၢၼ်ႈဢုၺ် ပၢင်ၺွင်ႇ ပၢင်ၵူဝ်း ၼွင်မူဝ် ၼမ်ႉလၢႆး ႁူဝ်လွင်း ၼႃးမူၼ်း ၸိူဝ်းၼႆႉသေ ၶဝ်ႈပႃး 16 ဝၢၼ်ႈၼႆယဝ်ႉ။ ယၢမ်းလဵဝ် ယွၼ်ႉပိူဝ်ႈဢဝ်သွမ်းၼင်ႇ ၸိုဝ်ႈၵူၼ်းဢၼ်ပႃးၼႂ်းသဵၼ်ႈမၢႆႁူဝ်ႁိူၼ်း ဢၼ်ၵူဝ်းၵၢင်ႉ MNDAA လႆႈၵဵပ်းဝႆႉၼၼ်ႉသေ ဢထမ်ႇမၵဵပ်းသိုၵ်းမႂ်ႇလႄႈ ၵူၼ်းပိုၼ်ႉတီႈၶဝ် လႆႈမႆႈၸႂ်လွင်ႈႁူမ်ႇလူမ်ႈယူႇသေ တပ်ႉၸုမ်းယိပ်းၵွင်ႈၵၢင်ႇတႆး ဢၼ်မီးၼႂ်းပိုၼ်ႉတီႈၵေႃႈ ဢမ်ႇလႆႈဢဝ်ပုၼ်ႈၽွၼ်းၸွႆႈထႅမ်ၵႄႈလိတ်ႈပၼ်ၼႆ ၵူၼ်းပိုၼ်ႉတီႈၶဝ်လၢတ်ႈဝႆႉၼင်ႇၼႆယူႇယဝ်ႉ။ ယၢမ်းလဵဝ် တီႈၼႂ်းၸႄႈဝဵင်းမိူင်းယႆၼႆႉ တပ်ႉၸုမ်းၵူဝ်းၵၢင်ႉ MNDAA တပ်ႉၸုမ်းဝႃႉ UWSA လႄႈ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP/SSA ၶဝ် တူင်ႉၼိုင်ၵႂႃႇမႃးယူႇယဝ်ႉၼႆ။ ဝဵင်းမိူင်းယႆ တႆးပွတ်းႁွင်ႇ မိူင်းတႆးပွတ်းႁွင်ႇ သိုၵ်းၵူဝ်းၵၢင်ႉ ဢထမ်ႇမၵဵပ်းသိုၵ်းမႂ်ႇ သိုၵ်းတႆးၼႂ်းပိုၼ်ႉတီႈ ဢမ်ႇၸွႆႈ SSPP/SSA ၼႆၶႃႈၼေႃႈ။ ပဵၼ်ႁိုဝ်ၶႃႈ ပီႈၼွင်ႉတပ်ႉသိုၵ်းၸိုင်ႈတႆးႁဝ်းၶႃႈ SSPP/SSA ၶႃႈၼေႃႈ။ မိူင်းတႆးပွတ်းႁွင်ႇၼႆႉ မိူဝ်ႈၶူဝ်းလၢႆးမီးဝႃႈ ၼႃႈတီႈထပ်းသွၼ်ႉၼႆ ဢွၼ်ၵၼ်လိုပ်ႈတိုၵ်းၶူဝ်းလၢႆး လူင်းမႃးပွတ်းၸၢၼ်းၶႃႈၼေႃႈ။ ဝၼ်းမိူဝ်ႈၼႆႉ တပ်ႉသိုၵ်းၵူဝ်းၵၢင်ႉ MNDAA ၵဵပ်းသိုၵ်းပေႃႈမႄႈပီႈၼွင်ႉၵူၼ်းမိူင်း ႁၢဝ်ႈႁႅင်းၼႂ်းလၢႆလၢႆၸႄႈဝဵင်း မိူၼ်ၸိူင်ႉၼင်ႇ ၸႄႈဝဵင်းသႅၼ်ဝီ ၸႄႈဝဵင်းၵူတ်ႉၶၢႆ ၸႄႈဝဵင်းၼမ်ႉၶမ်း ၶႃႈၼေႃႈ ၸႄႈဝဵင်း မူႇၸေႊ မိူင်းၵူဝ်း ၵျူႇၶူၵ်ႉ ပၢင်ႇသၢႆး လႄႈ မိူင်းယႆ ၸိူဝ်းၼႆႉၶႃႈၼေႃႈ။ SSPP ႁဝ်း ဢမ်ႇႁတ်းဝႃႈ ၼႃႈတီႈသွၼ်ႉၶႃႈလႃႇ ဝၼ်းမိူဝ်ႈၼႆႉၶႃႈၼေႃႈ။ ၵမ်းၼႆႉ ဢၼ်ပဵၼ်ပူႇၵၢင်ႉပူႇၵႄႇၵေႃႈ ၺႃးၶွၼ်ႉၶႃႈၼေႃႈ။ ပူႇၵၢင်ႉပူႇၵႄႇၵေႃႈ ၺႃးၶွၼ်ႉ၊ ပူႇၵၢင်ႉပူႇၵႄႇၵေႃႈ ၺႃးတပ်ႉသိုၵ်းၵူဝ်းၵၢင်ႉ MNDAA ႁဝ်း တီႉမတ်ႉပေႃႉထုပ်ႉၼႆၶႃႈၼေႃႈ။ ပိူၼ်ႈမႃးႁဵတ်းႁၢင်ႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ တၢၼ်ႇၼႆႉ တပ်ႉသိုၵ်းတႆးသၢင်လၢဝ်ႉ သၢင်လၢဝ်ႉ ၵွင်ႈၶဝ်တႄႉ ၶႅမ်ႉၼႃႇၶႃႈၼေႃႈ။ မီးပီႈၼွင်ႉႁဝ်းၶႃႈၵေႃႉၼိုင်ႈၶႃႈၼေႃႈ ၸိုဝ်ႈၽဵတ်ႉဝႃႈ ဢၢႆႈၵျေႃႇ ဢၢႆႈၸွတ်ႉၼႆၶႃႈၼေႃႈ ဢၢႆႈၸွတ်ႉ ဢဝ်လူင်းမႃးဝႃႈ သၼၢႆႇပႃႇၶႃႈၼေႃႈ သၼၢႆႇပႃႇ ဢၼ် SSPP ၶဝ်ၸီႉပုၼ်ႈၼႆႉ မၼ်းၶိုၵ်ႉၶႅမ်ႉၼႃႇ။ ႁဵတ်းမႃးမိူဝ်ႈပီ 2020 တီႈမိူင်းၶႄႇ ပေႃးၼႂ်းမိူင်းၶႄႇၼႆႉ ၸႂ်ႉၸိုဝ်ႈဝႃႈၸိူင်ႉၼႆ ပေႃးၶဝ်ဢဝ်သူင်ႇဢွၵ်ႇၼွၵ်ႈမိူင်းဝႃႈၸိူင်ႉၼႆၼႆ ဢၼ်တီႈသိုဝ်ႇၶၢဝ်ႇဢၢႆႈၸွတ်ႉဢွၵ်ႇမႃးၼႆႉ ၵွင်ႈၵၢင်ႇလၢၵ်ႈၼၢၵ်ႈၶွင် SSPP တႄႉ ၶႅမ်ႉၵေႃႈၶႅမ်ႉႁေလၢႆလၢႆၼေႃႈ။ တေဝႆႉယိုဝ်းသင်ၶႃႈ၊ တေဝႆႉယိုဝ်းၼူၵ်ႉယိုဝ်းၼူၼႆႉ ဢမ်ႇၼၼ်ၵေႃႈ ဝႆႉယိုဝ်းတႆးတေႃႇတႆး။ ၶႃႈဝူၼ်ႉဝႃႈ ဝႆႉယိုဝ်းတႆးတေႃႇတႆးၼႆႉ တေၼႄႉၼွၼ်းလိူဝ်ပိူၼ်ႈၶႃႈၼေႃႈ။ ပေႃးဢၼ်ပဵၼ်တပ်ႉသိုၵ်းပိူၼ်ႈ ဢၼ်မႃးပေႉၵိၼ်ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၼႆႉတႄႉ တွပ်ႇႁူဝ်ႁဝ်းၶဝ်ႈ ႁူၺ်ႈၶဝ်ႈႁွင်ႈၵေႃႈ ၵမ်းလဵဝ်ၶႃႈ ဢမ်ႇႁတ်းဢွၵ်ႇမႃးၼႄၼႃႈၼႄတႃ။ မိူၼ်ၸိူင်ႉၼင်ႇ ဝဵင်းၼမ်ႉၶမ်းၼႆႉၵေႃႈ SSPP ၵေႃႈ ယူႇၼိူဝ်ႁူၺ်ႈၼိူဝ်လွႆႁေ ယူႇတီႈၵႆၵႆႁေ ယွၼ်းငိုၼ်း ယွၼ်းၶဝ်ႈယွၼ်းငိုၼ်းၵူၼ်းမိူင်းမႃးၶႃႈယူႇၼေႃႈ။ ဢမ်ႇႁတ်းတူင်ႉၼိုင်တၢင်းၵၢၼ်သိုၵ်းတႄႉတႄႉၶႃႈ ၼႂ်းဝဵင်းၼႆႉၼႃႇ။ တပ်ႉသိုၵ်းတႆးႁဝ်းၼႆႉ ပဵၼ်ၵူၼ်းထိူၼ်ႇၼႆ မၢၼ်ႈၵႆႉထၢမ်ႁဝ်းဝႃႈ မိူဝ်ႈႁဝ်းၵေႃႈလႆႈဝႃႈ ၵူၼ်းထိူၼ်ႇ ၵူၼ်းထိူၼ်ႇၼႆၶႃႈၼႃႇ။ ဢၢႆႈၼေႃႈ ၸေႃႇသူႁၢင်ႈၵူၼ်းထိူၼ်ႇၼႃႇ မၢၼ်ႈၼႆႉ ၶဝ်ဝႃႈမႃးၶႃႈၼေႃႈ။ ႁဝ်းၵေႃႈဝႃႈ ဢမ်ႇႁၼ်ၼႃႇ။ ႁဝ်းၵေႃႈဝႃႈ ဢမ်ႇႁၼ်ၼႃႇ။ ပေႃႈမႄႈႁဝ်းၵေႃႈ သင်ႇသွၼ်ဝႆႉဝႃႈ ဢမ်ႇႁၼ်ၼႆၼႃႇ ဢမ်ႇႁူႉၼႆၼႃႇၼႆ။ ပေႃးမၢၼ်ႈၶဝ်ဝႃႈမႃးထၢမ်ႁဝ်းဝႃႈ ဢၢႆႈၼေႃႈ ၸေႃႇသူႁၢင်ႈၵူၼ်းထိူၼ်ႇၼႃႇ ႁဝ်းၵေႃႈဝႃႈ ဢမ်ႇႁၼ်ၼႆ။ ၵူၼ်းထိူၼ်ႇၼႆႉ မၼ်းမီးၵႃႈလႂ်ဢႃႇၼႆ မီးၼႂ်းထိူၼ်ႇ ၼႂ်းၶိူဝ်း ၼႂ်းႁူၺ်ႈ ၼႂ်းလွႆၶႃႈၼေႃႈ။ တပ်ႉသိုၵ်း SSPP ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ တင်ႈတပ်ႉသိုၵ်းမႃး ၶၢဝ်းတၢင်း 68 ပီယဝ်ႉၶႃႈၼေႃႈ။ ၵူၺ်းၵႃႈ ၶဝ်ၶိုၼ်းမႃးမႄးတႄႇဢဝ် ၸဝ်ႈမႄႈၼၢင်းႁိူၼ်းၶမ်း မိူဝ်ႈ 1964 ၶႃႈၼေႃႈ။ 64 74 84 94 2014 2024 25 26 27 28 29 2029 ၶႃႈၼေႃႈ။ ၶၢဝ်းတၢင်း 65 ပီၶႃႈၼေႃႈ။ 65 ပီ 65 ပီၼႆႉၼႆႉ SSPP ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈၵေႃႈ ပဵၼ်ၵူၼ်းထိူၼ်ႇ ယူႇဝၼ်းၶမ်ႈၶႃႈၼေႃႈ။ ပႆႇလႅၵ်ႈလၢႆႈ ပႆႇသိမ်းလႆႈဝၢၼ်ႈ ပႆႇသိမ်းလႆႈဝဵင်း ပႆႇၸႂ်ႈသိုၵ်းဝဵင်းၶႃႈ တိုၵ်ႉႁႃပဵၼ်သိုၵ်းထိူၼ်ႇယူႇၵူၺ်း။ ဝဵင်းမိူင်းယႆ ဢၼ်တီႈၶဝ်ဝႃႈၼၼ်ႉ ႁဝ်းမိူဝ်းဢဝ်မိူင်းယႆၼႃႇ မိူဝ်ႈပီၵၢႆပီဢွၼ်ၼၼ်ႉၼႃႇ။ ဢၵျွင်းဝႃႈ ၵူဝ်မၢၼ်ႈၺႃးၽေး ၵူဝ်မၢၼ်ႈ တီႈလႃႈသဵဝ်ႈၼႆႉ ၶၢႆႉပၢႆႈမႃးယူႇမိူင်းယႆၶႃႈၼေႃႈ။ ၵူဝ်ပျူႇႁႃႇမိူင်းယႆၺႃးၽေးၼႆလႄႈ မိူဝ်းဢဝ်ႁူမ်ႇလူမ်ႈပၼ်မိူင်းယႆၶႃႈၼေႃႈ။ မိူဝ်းဢဝ်လုၵ်ႈမၢၼ်ႈမႄႈမၢၼ်ႈမႃးဝႆႉမိူင်းယႆ တင်ႈယၢၼ်းၸိူင်ႉၼႆၶႃႈၼေႃႈ။ တပ်ႉသိုၵ်းဝႃႉၶဝ်ၵေႃႈ ပိူၼ်ႈၵေႃႈဢဝ်ဝႃႈ ၼင်ႇႁိုဝ်သၢမ်ၸုမ်းပီႈၼွင်ႉၼႆႉ ပေႃးတေဢမ်ႇမႃးႁဵတ်းတီႈၵူၼ်းမိူင်းတင်ႈယၢၼ်းလႆႈ တပ်ႉသိုၵ်းဝႃႉၶဝ်မႃးဢဝ်ပိုၼ်ႉတီႈယူႇၼႂ်းဝဵင်းတင်ႈယၢၼ်းယဝ်ႉၼႆၶႃႈၼေႃႈ။ ၸဝ်ႈသြႃႇသုၶမ်းႁဝ်းၶဝ်ၵေႃႈဝႃႈ ဝဵင်းတင်ႈယၢၼ်းႁဝ်းၶႃႈတႄႉ ပဵၼ်မၢၵ်ႇၶၢမ်လွတ်ႈႁူးၶူၵ်ႉယဝ်ႉၼႆၶႃႈၼေႃႈ။ ၸဝ်ႈသြႃႇသုၶမ်းႁဝ်း ဢွၵ်ႇမႃးပၼ်တၢင်းထိုင်ယူႇၶႃႈၼေႃႈ။ မၼ်းပွင်ႇဝႃႈႁိုဝ်ဢႃႈၼႆ ပွင်ႇဝႃႈ ပီႈၼွင်ႉဝႃႉၶဝ် ဢဝ်ဢဵၼ်ႁႅင်းသိုၵ်းမႃး 2000 ၼႆႉ မႃးဢဝ်ႁူမ်ႇလူမ်ႈပၼ်တင်ႈယၢၼ်းယဝ်ႉ။ ဝဵင်းတင်ႈယၢၼ်းၼႆႉ မီးပၢင်တိုၵ်းယဝ်ႉၼႆ မၼ်းပွင်ႇဝႃႈၼၼ် လွတ်ႈပၢင်တိုၵ်းၼၼ်ႉၶႃႈၼေႃႈ။ ပွင်ႇဝႃႈ မၢၵ်ႇၶၢမ်လွတ်ႈႁူးၶူၵ်ႉၶႃႈၼေႃႈ။ လွတ်ႈတႄႉလွတ်ႈယဝ်ႉၶႃႈ ႁူးၶူၵ်ႉ ႁူးပၢင်တိုၵ်းၶႃႈၼေႃႈ။ ၵူၺ်းၵႃႈ ႁူးဢၼ်တီႈဝႃႉၶဝ်ယွၼ်းၵူၼ်းသိုၵ်းမႂ်ႇ တီႈၼႆႈၵေႃႈ သမ်ႉလွတ်ႈၶႃႈၼေႃႈ။ ဢဝ်မႃးလႄႈ ဝၢၼ်ႈသူ ၵူၼ်းၸၢႆးလၢႆၵေႃႉ ၸိူင်ႉၼႆၸိူင်ႉၼႆၶႃႈၼေႃႈ။ ပိူၼ်ႈယွၼ်းၶဝ်ႈယွၼ်းငိုၼ်း ၸိူင်ႉၼႆတႄႉ ဢမ်ႇလွတ်ႈၶႃႈ။ ၵူၺ်းၵႃႈ ပၢင်တိုၵ်းတႄႉၵေႃႈ လွတ်ႈယူႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဝႃႉ UWSA ၼႆႉၵေႃႈ သမ်ႉပဵၼ်ပေႃႈလဵင်ႉၶွင်ၵူဝ်းၵၢင်ႉလႄႈတင်း ပလွင်ၶဝ် ရၶႅင်ႇၶဝ်ၶႃႈၼေႃႈ။ ပဵၼ်ပေႃႈလဵင်ႉၶွင်ရၶႅင်ႇၶဝ် ပလွင်ၶဝ်ၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ ၶဝ်တေဢမ်ႇႁတ်းမႃးတိူဝ်ႉဝဵင်းတင်ႈယၢၼ်း။ SSPP ၵေႃႈ သမ်ႉမိူဝ်းဢဝ်ႁူမ်ႇလူမ်ႈပၼ်မၢၼ်ႈ ၵႂႃႇဝႃႈ ႁဵတ်းတီႈမိူင်းယႆ ၶႂ်ႈယိူင်ႈဝႃႉ UWSA ၶဝ်ၶႃႈၼေႃႈ။ ၵူၺ်းၵႃႈ သမ်ႉဢဝ်ႁူမ်ႇလူမ်ႈလႆႈတႄႉတႄႉ။ ပေႃးမၢၼ်ႈယူႇလႆႈၵေႃႈ SSPP ယူႇလွတ်ႈ၊ ပေႃး SSPP ယူႇလွတ်ႈၵေႃႈ မၢၼ်ႈယူႇလႆႈၼႆ ၶႃသွင်ၵေႃႉပီႈၼွင်ႉ လႆႈၶဵင်ႇပိုင်ႈဢိင်ၵၼ် မိူၼ်သႅၼ်ပၢႆးမိူင်းဝႃႈ။ သႅၼ်ပၢႆးမိူင်းဝႃႈ ဝႃႈဝႆႉဝႃႈႁိုဝ်၊ ပေႃးမၢၼ်ႈယူႇလႆႈၵေႃႈ SSPP ယူႇလွတ်ႈ၊ ပေႃး SSPP ယူႇလွတ်ႈၵေႃႈ မၢၼ်ႈယူႇလႆႈၼႆ။ ဝၼ်းမိူဝ်ႈၼႆႉ တီႈဝဵင်းမိူင်းယႆၼႆႉ တပ်ႉသိုၵ်းၵူဝ်းၵၢင်ႉ MNDAA မႃးၵဵပ်းသိုၵ်း ႁၢဝ်ႈႁၢဝ်ႈႁႅင်းႁႅင်း ဢထမ်ႇမႃးၵဵပ်းသိုၵ်းမႂ်ႇၸိူဝ်းၼႆႉ SSPP ဢမ်ႇႁတ်းမႃးတူဝ်ႈတွပ်ႇထဵင်သင်သေၸိူဝ်ႉသေမဵဝ်းၶႃႈၼႃႇ။ SSPP ဢမ်ႇႁတ်းမႃးတူဝ်ႈတွပ်ႇသင်သေၸိူဝ်ႉသေမဵဝ်း။ ၼႃႈတီႈထပ်းသွၼ်ႉဢၼ်ဝႃႈၵေႃႈ ယဵၼ်ၶျႅပ်ႉ ႁႃလၢႆၵႂႃႇၸွမ်းၸဝ်ႈႁၢၼ်တၢၼ်းဢွၼ်ႇၼေႃႈ ဢမ်ႇႁူႉၶႃႈၼေႃႈ။ ၸဝ်ႈႁၢၼ်တၢၼ်းဢွၼ်ႇဝႃႈ မိူဝ်ႈမၼ်းပႆႇတၢႆၼႆႉ RCSS ပူၼ်ႉပႅၼ်ၼႃႈတီႈၶိုၼ်ႈမႃးၼႆႉ မႃးႁဵတ်းႁႂ်ႈ ၵူၼ်းမိူင်းႁဝ်း လႆႈပႃးလၢႆၽၢႆႇ လႆႈမႃႇ လႆႈမႅၵ်ႇလၢႆၵၢၼ်း ၼႃႈတီႈၶဝ်ထပ်းသွၼ်ႉႁဝ်း ၼႆႉပဵၼ်ၼႃႈတီႈထပ်းသွၼ်ႉၼႆၶႃႈၼႃႇ မိူင်းတႆးပွတ်းႁွင်ႇ။ ဝၼ်းမိူဝ်ႈၼႆႉ ဢမ်ႇထပ်းသွၼ်ႉၶႃႈၼႃႇ သွၼ်ႉၼႃႇလိူဝ်သေသွၼ်ႉဢဝ်ၶႃႈယဝ်ႉၼေႃႈ။ ဝဵင်းမိူင်းယႆၼႆႉ ၵူဝ်းၵၢင်ႉၵေႃႈ မႃးသွၼ်ႉသႂ်ႇ ဝႃႉ WSA မႃးသွၼ်ႉသႂ်ႇ SSPP မႃးသွၼ်ႉသႂ်ႇ မၢၼ်ႈမႃးသွၼ်ႉသႂ်ႇ သွၼ်ႉပဵၼ်သီႇသွၼ်ႉၼေႃႈ။ ၵူၼ်းမိူင်းႁဝ်း ဢမ်ႇၽၢၼ်ၶၢမ်ႇလႆႈယဝ်ႉၼႃႇ။ ၸုမ်းယိပ်းၵွင်ႈၵၢင်ႇ မီးပဵၼ်သီႇၸုမ်းၼႆႉ ၸုမ်းလႂ်ၵေႃႈ မီးတႄႉငိတ်ႈၵိၼ်ၵူၼ်းဝၢၼ်ႈၵူၼ်းမိူင်း မီးတႄႉယွၼ်းၵိၼ် ပဵၼ်သိုၵ်းၵူၼ်းယွၼ်းလွၼ်ႉလွၼ်ႉ မီးတႄႉၵူၼ်းမိူင်းယွၼ်းၵိၼ် ယွၼ်းၵိၼ်ၵူၼ်းမိူင်း ၵူၼ်းမိူင်းလႆႈသႂ်ႇပၼ်ၶဝ် သႂ်ႇပၼ်ၶဝ် တီႈၵူၼ်းမိူင်းႁဵတ်းၵၢၼ် ပေႃးဢမ်ႇတၼ်းၼႃႇ။ မႃႉသွင်သူပ်းတူဝ်ယႂ်ႇ ႁႃလဵင်ႉသႂ်ႇၼၢၼ်းပေႃးၼႆၼႃႇ။ ၸဝ်ႈၶူးလူင် ၶေႇမႃႇသႃႇရ ဝတ်ႉပိတၵတ်ႈတႆးပၢင်လူင် ထမ်ႇမပရိယတ်ႉတိ သတ်ႉထမ်ႇမပရ ၵႅၼ်ႇၸဝ်ႈသိုင်ႈတႆး ဝဵင်းပၢင်လူင် ဢၼ်ဝႃႈၼၼ်ႉၼႃႇ ၵျွင်းပိတၵတ်ႈပၢင်လူင် ၸဝ်ႈၶူးၶေႇမႃႇ ၸဝ်ႈၶူးလူင် ၶေႇမႃႇသႃႇရ ၼႃႇၶႃႈၼေႃႈ။ ၸဝ်ႈၶူးလူင် ၶေႇမႃႇသႃႇရႃႇၽိပႃႇရ ၶႃႈၼေႃႈ။ ႁေႃးဝႆႉဝႃႈ မႃႉသွင်သူပ်းတူဝ်ယႂ်ႇ ႁႃလဵင်ႉသႂ်ႇၼၢၼ်းပေႃးၼႆ မၼ်းၸဝ်ႈႁေႃးတြႃးဝႆႉဝႃႈ မၼ်းႁိုဝ်ၵႃးသွင်သူပ်းတူဝ်ယႂ်ႇဢေႃႈၶႃႈလႃႇ။ မႃႉသီႇသူပ်းတူဝ်ယႂ်ႇ ႁႃလဵင်ႉသႂ်ႇၼၢၼ်းပေႃးၶႃႈ ၸဝ်ႈႁဝ်းၶႃႈ။ ၸဝ်ႈၶူးႁဝ်းၶႃႈ တႄႉလွၼ်ႉၵႂႃႇ ၶဝ်ႈသူၼ်မၢၵ်ႇႁၢၵ်ႈၶမ်းၵႂႃႇၶႃႈၼေႃႈ။ ၵူၺ်းၵႃႈ တြႃးမၼ်းၸဝ်ႈ လႆႈၵိုတ်းဝႆႉယူႇတီႈၼႂ်း ၸဝ်ႈၶုၼ်ႁေႃၶမ်း ၵေႃးသရၼွၼ်းၽၼ် 16 ဢၼ်မီးၵႂႃႇ ဢၼ်ဝႃႈၼၼ်ႉၶႃႈၼႃႇ။ ဢတ်ႉတႃႇၶႅၵ်ႇၼႆႉၼႄႇ လင်ႇၵႃႇမၼ်းၵေႃႈ မီးဝႆႉၶႃႈၼႃႇ။ မႃႉသွင်သူပ်းတူဝ်ယႂ်ႇ ႁႃလဵင်ႉသႂ်ႇၼၢၼ်းပေႃး တိုၵ်ႉပုင်ႇႁၢင်ႈသၢဝ်သႅဝ်း ဢဝ်ၽူဝ်တႄႇႁိူၼ်းတႅဝ်းၵိူတ်ႇလုၵ်ႈၼႃႇ။ ၵၢပ်ႈၼႆႉ ပၢၼ်ၼႆႉ မၼ်းထိုင်မႃးၶႃႈ။ ဢဝ်ၽူဝ်တႄႇႁိူၼ်းတႅဝ်းၵိူတ်ႇလုၵ်ႈဢေႃႈၶႃႈ။ တိုၵ်ႉပုင်ႇႁၢင်ႈသၢဝ်သႅဝ်း ဢဝ်ၽူဝ်တႄႇႁိူၼ်းတႅဝ်းၵိူတ်ႇလုၵ်ႈဢႃႈ။ လုၵ်ႈၼႆႉ ၼမ်ဢေႃႈၶႃႈၼႃႇ။ တိုၵ်ႉပဵၼ်ႁၢင်ႈသၢဝ်ဢွၼ်ႇမႃးၵူၺ်း။ ၵွပ်ႈပိူဝ်ႈဝႃႈ သႃႇသၼႃႇမိူဝ်ႈလဵဝ်ၼႆႉ မၼ်းတူၵ်းၶိုင်ႈၵၢင်ၶႃႈၼႃႇ။ မႄႈယိင်းၼႆႉၵေႃႈ ၵေႃႉလဵၵ်ႉၵေႃႉလွၵ်ႉဢႃႈ တၼ်ႇႁႃမၼ်းယႂ်ႇမႃးတိၵ်းတိၵ်း ၽေးမႃးတိၵ်းတိၵ်းၶႃႈၼႃႇ။ တႄႇ 12 13 ၼႆႉ ပေႃးဢဝ်ၽူဝ်ဢဝ်မေးၶႃႈၼႃႇ။ တိုၵ်ႉပုင်ႇႁၢင်ႈသၢဝ်သႅဝ်း ဢဝ်ၽူဝ်တႄႇႁိူၼ်းတႅဝ်းၵိူတ်ႇလုၵ်ႈၼႆႉ မႃႉသွင်သူပ်းတူဝ်ယႂ်ႇ ႁႃလဵင်ႉသႂ်ႇၼၢၼ်းပေႃးၼႆႉ ၵမ်းဝႃႈ ၸုမ်းၼၼ်ႉၵေႃႈ မႃးၵဵပ်းၶွၼ်ႇယွၼ်းငိုၼ်းၵႂႃႇ၊ ၸုမ်းၼႆႉၵေႃႈ မႃးၵဵပ်းၶွၼ်ႇယွၼ်းငိုၼ်းၵႂႃႇၼႃႇ။ ၵမ်းၼႆႉသမ်ႉ မၼ်းၵႃးသွင်သူပ်းဢႃႈ ပဵၼ်သီႇသူပ်းဢႃႈၶႃႈၼႃႇ။ ၵမ်းဝႃႈ မႃႉၶွင် SSPP ၵေႃႈ မႃးယွၼ်းၵႂႃႇ ဢေႃႈ ၵႂႃႇတွၵ်ႇသႂ်ႇၶဝ်။ ၵမ်းဝႃႈ မႃႉ UWSA မႃးယွၼ်းၵႂႃႇတွၵ်ႇသႂ်ႇၶဝ်။ ၵမ်းမႃႉၵူဝ်းၵၢင်ႉ MNDAA မႃးယွၼ်းတွၵ်ႇသႂ်ႇၶဝ်။ ၵမ်းမႃႉမၢၼ်ႈ သိုၵ်းမၢၼ်ႈ စကစ 7 ၵွင်ႇသီႇ မႃးယွၼ်းၵႂႃႇတွၵ်ႇသႂ်ႇၶဝ်ၼႆ ၵူၼ်းမိူင်းႁႃႁိတၼ်းလႆႈႁဝ်းလႃႇ။ ႁူဝ်ဢမ်ႇမႃးၵေႃႈ ႁၢင်ႈႁႅင်း တၵႃႇဢမ်ႇထႅင်ႈ မုၼ်ၸဝ်ႈၸၢင်ႈၽၢၼ် ဢၼ်ပိူၼ်ႈဝႃႈၼၼ်ႉၼႃႇ။ ၼၼ်ႉတႄႉ ဢမ်ႇၸႂ်ႈမုၼ်ၸဝ်ႈၸၢင်ႈၽၢၼ်ဢႃႈ ၵူၼ်းမိူင်းၸၢင်ႈၽၢၼ်ၶႃႈၼႃႇ။ ႁူဝ်ဢမ်ႇမႃး ႁၢင်ႈႁႅင်းဢႃႈ တၢင်းၵႃႉတၢင်းၶၢႆၵေႃႈဢမ်ႇလီၶႃႈၼေႃႈ။ ဢမေႇရိၵၢၼ်ႇ ၶႄႇၶဝ်ၵေႃႈ ပိၵ်ႉပၢႆးမၢၵ်ႈမီးၵၼ် ၶိုၼ်ႈၶၼ်ၵုၼ်ႇၶၼ်ငိုၼ်းၵၼ် ၵဵပ်းၽႃႇသီ ၼမ်းၶဝ်ႈသိၼ်ၶႃႉၵၼ်ႁႂ်ႈၼႆႉ ပၢႆးမၢၵ်ႈမီးမိူင်းၶႄႇၵေႃႈတူၵ်း ပၢႆးမၢၵ်ႈမီးမိူင်းဢမေႇရိၵၢၼ်ႇၵေႃႈတူၵ်းဢႃႈ ၵမ်းၼႆႉ ႁူဝ်ဢမ်ႇမႃး ႁၢင်ႈႁႅင်း။ ပီႈၼွင်ႉတႆးႁဝ်း တႃႇတေႁဵတ်းသူၼ်ႁဵတ်းႁိူၵ်ႈ ၽုၵ်ႇၶဝ်ႈၶႄႇၶဝ်ႈၵၢပ်ႇ တေႃႉသူင်ႇၶဝ်ႈၵႂႃႇၶၢႆမိူင်းၶႄႇမိူင်းထႆးၵေႃႈ ဢမ်ႇၶႂ်ႈၶၢႆလီႁႄႉ ငိုၼ်းၵေႃႈႁႅင်းဢႃႈ။ ၵမ်းၼႆႉ မႃႉသီႇသူပ်းတူဝ်ယႂ်ႇၼႆႉ ႁႃလဵင်ႉသႂ်ႇပၼ်ႁၢမ်းၼၢၼ်းပေႃးၼႃႇ ႁၢမ်းၵူၼ်းဝၢၼ်ႈၵူၼ်းမိူင်းၼႆႉ ၵူၼ်းမီးပေႃးၽၢၼ်ၼႆႉၼႃႇ။ ၵႂၢမ်းပူႇမွၼ်ႇၼၢႆးယၢဝ်းၶႃႈ ဝႃႈမိူဝ်ႈဝႆႉ ဝႃႈဝႆႉမိူဝ်ႈၵွၼ်ႇ ၵူၼ်းၽၢၼ်ပေႃးတၢႆၼႆဝႃႈ ၵူၼ်းမီးၼႆႉ ယဵၼ်းပဵၼ်ၵူၼ်းၽၢၼ်ၵႂႃႇၶႃႈၼႃႇ။ ၵူၼ်းၽၢၼ်ၼႆႉ ပေႃးလႆႈဢိုပ်းၶဝ်ႈတၢႆၵႂႃႇၶႃႈ။ ၵူၼ်းမီးပေႃးၽၢၼ် ၵူၼ်းၽၢၼ်သမ်ႉ ၸင်ႇပေႃးလႆႈၶၢႆတူဝ်ၼႆၶႃႈၼႃႇ။ ဢွင်ႇဢႅဝ်ႇၶၢႆမိူင်းၼွၵ်ႈ မိူင်းႁွင်ႉဝႃႈၼႆၼႃႇ ပမ်ႇမႃႉသၼ်ႇတႅတ်ႉၼႃႇ တူၵ်းတႃၶဝ်ႈမဵၼ်ၶဝ်ႈသႃႇ ဢဝ်ၶိုၼ်းမႃးတဵၵ်းႁႂ်ႈတႆးၵိၼ်ၼႃႇ သမ်ႉၸွမ်းၶၢႆၵႃႈယႂ်ႇၼႃႇ။ ၵႂၢမ်းၶွင်ၶူးၸၢႆးမူးႁဝ်းၶႃႈ ဝႃႈဝႆႉၶႃႈၼႃႇ။ ၵူၼ်းမီးပေႃးၽၢၼ် ၵူၼ်းၽၢၼ်သမ်ႉ ၸင်ႇပေႃးလႆႈၶၢႆတူဝ်။ ၽူႈယိင်းၼၢင်းသၢဝ်တႆးႁဝ်းၶႃႈၵေႃႈ ပေႃးလႆႈၵႂႃႇၶၢႆတူဝ် လဵင်ႉၼႃႈႁေႃတေႃႇႁိူၼ်းၶႃႈၼႃႇ။ ႁဵတ်းသင်လႄႈ ၽူႈယိင်းၼၢင်းသၢဝ်တႆးဢွၼ်ႇႁဝ်းၶႃႈ ၵႂႃႇၶၢႆတူဝ် ၵႂႃႇႁဵတ်းမႄႈၵႃႇလီႇ ၵႂႃႇႁဵတ်း ယူႇၼႂ်း KTV လႃႇဢေႈၼႆ။ မိူင်းတႆးႁဝ်း ပိူၼ်ႈႁွင်ႉဝႃႈ KTV။ K ၼႆႉ မၼ်းပွင်ႇဝႃႈ ၵႃႇရႃႇဢူဝ်ႇၵေႇ ၶႃႈၼေႃႈ၊ မၼ်းပဵၼ် K တူဝ်ယေႃႈတူဝ်ပွတ်းၼႃႇ။ TV ၼႆႉ ပွင်ႇဝႃႈ ထီႇဝီႇဢႃႈ။ ပေႃးမိူင်းတႆး မိူင်းထႆးၼႆႉ ပိူၼ်ႈႁွင်ႉဝႃႈ လၢၼ်ႉဢႃႁၢၼ် လၢၼ်ႉလဝ်ႈ လၢၼ်ႉဝေးၼၼ်ႉၼႃႇ။ လၢၼ်ႉလဝ်ႈ လၢၼ်ႉဝေးၼႆႉ လဝ်ႈဝေးၸၢင်ႉ ဝေးလီႇဢူဝ်ႇ ဝေးၵူႈ သမ်ႇသႅၼ်းပိူင် ဝေးၸပ်းၽထႃး ဝေး တေၼုင်ႈသိူဝ်ႈပိတ်းပိတ်းပွတ်းပွတ်းဢႃႈၼႆႉ ႁၼ်ၼူမ်းဢုတ်ႉဢုတ်ႉဢႃႈၼႆႉ ဢုတ်ႉဢုတ်ႉၼႆႉၶႃႈၼေႃႈ။ ပွႆႇပုမ်ဢၼ်ႁေၼႆႉ ပေႃးမႄႈယိင်းႁုၼ်ႇလီၸိူင်ႉၼႆ ၼႃႈတႃလီႁၢင်ႈလီၸိူင်ႉၼႆ ပိူၼ်ႈၵျိူၵ်ႈၼႃႇၶႃႈလူး လၢဝ်းပၢၼ်းၶႃႈၼႃႇ။ လၢဝ်းပၢၼ်းၶဝ်တႄႉ ပိူၼ်ႈမီးငိုၼ်းၶႃႈၼႃႇ ပိူၼ်ႈၸႂ်ႉလုၵ်ႈၼွင်ႉ ပိူၼ်ႈႁဵတ်းၵၢၼ် ၵူၼ်းတီႈၵႂႃႇၼင်ႈလၢၼ်ႉလဝ်ႈလၢၼ်ႉဝေးလႆႈၸိူင်ႉၼႆၵေႃႈ မၼ်းတေပဵၼ်သထေးၵူၼ်းလူၺ်းၵမ်ႈၼမ်ဢႃႈ။ မိူင်းႁဝ်းၵေႃႈ တေပဵၼ်ၸိူင်ႉၼၼ်ၵေႃႈၶႃႈၵႂႃႇၼေႃႈ။ KTV ၼႆႉၶႃႈၼႃႇ။ ပေႃးၵႂႃႇၼင်ႈလၢၼ်ႉလဝ်ႈလၢၼ်ႉဝေးယဝ်ႉၼႆတႄႉ ၵူၼ်းမီးၼႆႉ ပိူၼ်ႈႁၢမ်ႈတႅင်ႇတူဝ် မၼ်းၶိုၵ်ႉၼႃႇ မၼ်းၸိုဝ်ႈၸႂ်ႈၼႃႇ ပိူၼ်ႈဢမ်ႇလႆႈႁဵတ်းၵၢၼ်တုၵ်ႉၶၶႃႈလူးၼေႃႈ။ ပိူၼ်ႈၼုင်ႈသိူဝ်ႈ ဢၼ်ၵႃႈႁီႉႁေႃႉ ၵႃႈယႂ်ႇၶၼ်လူင်ႁေ ၼႃႈတႃပိူၼ်ႈၵေႃႈႁၢင်ႈလီႁေ ပိူၼ်ႈပေႃးလႆႈတၢၵ်ႇလႅတ်ႇတၢၵ်ႇၽူၼ်ၵႃႈၶႃႈလူးၼေႃႈ။ ပိူၼ်ႈယူႇၼႂ်းဢွပ်ႉၾိတ်ႉႁေ ပႂ်ႉတႅမ်ႈပႂ်ႉမၢႆ သင်ၵူၼ်းငၢၼ်းပိူၼ်ႈႁဵတ်းၵၢၼ်ၼႆႉၼႃႇ။ ပေႃးၵၢင်ၶမ်ႈမႃး ပိူၼ်ႈၵေႃႈႁၢမ်ႈၵႂႃႇလၢၼ်ႉၵႃႇရႃႇဢူဝ်ႇၵေႇၼၼ်ႉၶႃႈၼႃႇ။ မိူင်းထႆးၼႆႉတႄႉ လၢၼ်ႉဢႃႁၢၼ် ပေႃးၵႂႃႇၼင်ႈယဝ်ႉၼႆတႄႉ သၢဝ်ဢွၼ်ႇသၢဝ်ဢိတ်း ႁၢင်ႈလီႁၢင်ႈငၢမ်းၼႆတႄႉ ပေႃးမႃးၼင်ႈယူႇၸွမ်းႁႂ်ႈၼႆ ပေႃးမႃးႁိုဝ်ႈလဝ်ႈႁိုဝ်ႈဝေးပၼ်ႁႂ်ႈၼႆၵမ်း ၸမ်ပႆႇမူတ်း ၵိၼ်ၸမ်ပႆႇမူတ်း တိုၵ်ႉႁႃလူင်းၵႂႃႇၶိုင်ႈၼႆ ပေႃးထႅမ်သႂ်ႇထႅင်ႈႁႂ်ႈၼႆ ပေႃးလဵင်ႉၵေႃႈ သမ်ႉဢဝ်ႁိုဝ်ႈသႂ်ႇပၼ်ၶဝ် ၵိၼ်ၸွမ်းၵၼ်ႁႂ်ႈၼႆ ပေႃးႁဵတ်းၼၼ် ပေႃးမေႃဢဝ်ၸႂ်ပေႃႈလဵင်ႉၵေႃႈ ပေႃႈလဵင်ႉၵေႃႈ ႁၢမ်ႈပၼ်ငိုၼ်းၽိသဵတ်ႇမၼ်းထႅင်ႈၼၼ်ႉၶႃႈၼႃႇ။ 50 ဝၢတ်ႇၼႆႉ 100 ဝၢတ်ႇၼႆႉ ႁဵတ်းၼႆ ငိုၼ်းလိူၼ်ၶဝ်တႄႉ ယႂ်ႇၵႃႈႁိုဝ်ၶႃႈ။ ၼၢင်းယိင်းဢၼ်တီႈႁဵတ်းၵၢၼ်လၢၼ်ႉဢႃႁၢၼ် လၢၼ်ႉၶႃႇရႃႇဢူဝ်ႇၵေႇ လၢၼ်ႉ KTV ၸိူဝ်းၼႆႉ ငိုၼ်းလိူၼ်ၶဝ်တႄႉ ဢမ်ႇၵႃႈယႂ်ႇ လိူၼ် 4-5 ၽၼ်း 5-6 ၽၼ်းၼႆႉ ဢၼ်တီႈၶဝ်လႆႈၵိၼ်ၸွမ်းၼႆႉ ငိုၼ်းဢၼ်တီႈပေႃႈလဵင်ႉလၢဝ်းပၢၼ်းၵႂႃႇၼင်ႈႁေၵိၼ်ယဝ်ႉၵေႃႈ ၶဝ်မႃးဢဝ်ၸႂ်ပေႃႈလဵင်ႉႁေ ႁိုဝ်ႈပၼ်လဝ်ႈပၼ်ဝေးႁေ ပေႃႈလဵင်ႉၶႂ်ႈၵွတ်ႇၵေႃႈလႆႈၵွတ်ႇ ၶႂ်ႈၼူတ်ႈၵေႃႈလႆႈၼူတ်ႈ ဢဝ်မႃးၼင်ႈႁႂ်ႈၼိူဝ်သၼ်ၶႃပေႃႈလဵင်ႉႁေၵေႃႈ ၵိၼ်လဝ်ႈၸွမ်းၵၼ်ၼၼ်ႉၼႃႇ။ ပေႃးၵႂၢမ်းမၼ်းၶဝ်ႈၵၼ် ဢုပ်ႇၵုမ် တူၵ်းလူင်းလႆႈၸႂ်ၵၼ်ၵေႃႈ ပေႃႈလဵင်ႉႁၢမ်ႈ ပေႃးဝႃႈၶဝ်ပိတ်းလၢၼ်ႉလဝ်ႈလၢၼ်ႉဝေးၶဝ်ယဝ်ႉၼႆ ဢဝ်တၢင်ႇၵႂႃႇၼွၼ်းႁူင်းႁႅမ်းၼၼ်ႉႁႅင်းၼႃႇၼႃႇ။ ၵႂႃႇၼွၼ်းႁူင်းႁႅမ်းလႄႈ ၶိုၼ်းၼိုင်ႈၵႃႈႁိုဝ်ၼႆ တေမီးၼၼ်ႉၼႃႇၼေႃႈ။ ၶဝ်လႆႈၵိၼ်ၸွမ်းၸိူဝ်းၼၼ်ႉၼမ်ၼႃႇၶႃႈ ၼၢင်းယိင်းႁၢင်ႈလီၼႆႉၶႃႈၼႃႇ။ မိူဝ်ႈၶႃႈႁဵတ်းၵၢၼ် ႁၢမ်ႈတေထၢမ်ဝႃႈ ဢႃႇၸၢႆးၶမ်းလၢဝ်ၼႆႉ မၼ်းယၢမ်ႈၵႂႃႇႁႃႉမႃးၼႆ လၢၼ်ႉဢႃႁၢၼ် လၢၼ်ႉ KTV ၸိူဝ်းၼႆႉၼႆ ၶႃႈယၢမ်ႈၵႂႃႇ ၶႃႈယၢမ်ႈၵႂႃႇၸွမ်းပေႃႈလဵင်ႉႁဝ်းၶႃႈၼႃႇ။ ပေႃႈလဵင်ႉႁဝ်းၼႆႉ ပဵၼ်ၵူၼ်းၸႂ်လီၶႃႈၼေႃႈ။ ၸႂ်လီ ပေႃးႁဝ်းၶႃႈႁဵတ်းၵၢၼ်ပၼ်မၼ်းလီၶႃႈၼေႃႈ မၼ်းလႆႈဢမျၢတ်ႈမၼ်းလီၼႆ မၼ်းတေပႃးႁဝ်းၶႃႈၵႂႃႇၼင်ႈလၢၼ်ႉလဝ်ႈလၢၼ်ႉဝေး။ မိူဝ်ႈၸဝ်ႉၼႆႉ ႁဝ်းၶႃႈၵႂႃႇၸွမ်းၵၼ်သၢမ်ၵေႃႉ မီးဢၢႆႈၼွင်ႉၵေႃႉ မၼ်းႁၢမ်ႈၶႂ်ႈႁၢင်ႈလီဝႆႉၶႃႈၼေႃႈ။ ၼႃႈတႃမၼ်းၵေႃႈႁၢင်ႈလီလိူဝ်ၶႃႈ မၼ်းတႅင်ႇတူဝ်ႁၢမ်ႈၶႂ်ႈ ပုင်ႇၸၢမ်ႇႁၢမ်ႈၶႂ်ႈၸိုဝ်ႈၸႂ်ႈဝႆႉဢိတ်းၼႆၶႃႈၼႃႇ။ မႃးပွတ်းဢွၵ်ႇႁိမ်းဢၢႆႈၼွင်ႉၵေႃႉၼႆႉၶႃႈၼႃႇ။ တၢင်းၶႃႈတႄႉ ဢမ်ႇပေႃးမႃး ႁၢမ်ႈပဵၼ်သၢဝ်တႆးႁဝ်းဢိူဝ်ႈၵေႃႈဝႃႈ ၸိုဝ်ႈၵေႃႈၼွင်ႉၽူၼ်။ ၵေႃႈမႃး ၽိူဝ်ႇပေႃႈလဵင်ႉႁဝ်းၶႃႈမႃး ပေႃႈလဵင်ႉႁၢင်ႈလီလိူဝ်ဢၢႆႈၼႆႉထႅင်ႈၼႃႇ။ မၼ်းမႃးၵၢႆဝႃႈ တီႈဢၢႆႈၼႆႉၼႃႇ ႁဝ်းၵႂႃႇၵၢႆဝႃႈ တီႈပေႃႈလဵင်ႉႁဝ်း ၵမ်းၵႂႃႇႁိုဝ်ႈလဝ်ႈႁိုဝ်ႈဝေးမႃးပၼ်ပေႃႈလဵင်ႉႁဝ်း ၵမ်းမႃးၼင်ႈႁိမ်းပေႃႈလဵင်ႉႁဝ်းၼႆႉ ႁဵတ်းၼၼ်ၼႃႇ။ ၼႆႉ မၼ်းပဵၼ်ၸိူင်ႉၼႆၶႃႈၼႃႇ လၢၼ်ႉ KTV ဢၼ်ၼၼ်ႉၼႃႇ။ သင်ၸိူဝ်ႉဝႃႈ ပေႃႈလဵင်ႉႁဝ်းၶႃႈၶႂ်ႈဢဝ်ၼႆ မၼ်းၵေႃႈငၢႆႈငၢႆႈၶႃႈၼေႃႈ။ ပေႃးပိၵ်ႉလၢၼ်ႉၼေႃႈ ၵမ်းၵႂႃႇၸွမ်းႁဝ်းၵႂႃႇၼွၼ်း ႁူင်းႁႅမ်းၵႃႈၼၼ်ႉၵႃႈၼႆႉၼႆ ပႃးၵၼ်ၵႂႃႇႁေ ၵႃႈႁိုဝ်ၵေႃႈ ယူႇတီႈၶဝ်တူၵ်းလူင်းၵၼ်ၼေႃႈ။ ၵေႃႈမႃးတႄႉၼႃႇ ဢဝ်ၼမ်ႁႃႉ ဢဝ်ဢေႇႁႃႉ ပၼ်လၢႆႁႃႉၼႆ ယူႇတီႈၶဝ်ၽွမ်ႉလႆႈၸႂ်ၵၼ်ၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼႆ။ ၼၼ်ႉၶႃႈ သၢဝ်ဢွၼ်ႇသၢဝ်ဢိတ်း ၼႂ်းမိူင်းႁဝ်းၼႆႉ မိူဝ်ႈလဵဝ်ၼႆႉ ၶဝ်ႁဵတ်း KTV ပဵၼ်ၽုင်ပဵၼ်ၽုင်ၵမ်ႈၽွင်ႈ ၵိၼ်ၼမ်ႉယၢင်ႇၵေႃႈ Happy Water ဢၼ်ၼၼ်ႉ ၶဝ်ဝႃႈၼႃႇ။ ႁဝ်းၶႃႈၵေႃႈ ဢမ်ႇတွၼ်ႉယၢမ်ႈယိၼ်းၼႆ ပွၵ်ႈတိူဝ်ႉ ယၢမ်ႈယိၼ်း ၸူဝ်ႈမိူင်းႁဝ်းၼႆႉ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈၶဝ် ၵူႈတီႈတီႈၼႆႉ မႃးပိုတ်ႇ Happy Water ၼႆၶႃႈၼႃႇ၊ မႃးပိုတ်ႇလၢၼ်ႉ KTV ၼႃႇ။ မိူဝ်ႈႁဝ်းၶႃႈယူႇမိူင်းတႆးႁဝ်းၼႆႉ မၼ်းမီးၶႃႈၼႃႇ လၢၼ်ႉ KTV ၼႆႉ မၼ်းတေမီးၸွမ်းၼႂ်းဝဵင်းယႂ်ႇဝဵင်းလူင် မိူၼ်ၸိူင်ႉၼင်ႇ ဝဵင်းတွင်ႇၵျီးၶဝ်ၼႆႉ ဢေႃႈ ဝဵင်းၼမ်ႉၸၢင်ၼႆႉ ဝဵင်းတွင်ႇၵျီးၼႆႉ ၼႂ်းမၼ်းတလေးၼႆႉ ယၢင်ႇၵုင်ႇၼႆႉ ၼႆၶႃႈၼႃႇ။ ဝဵင်းဢွၼ်ႇဝဵင်းဢိတ်း ဝႃႈၸိူင်ႉမိူင်းပၼ်ႇ လၢင်းၶိူဝ်း မိူင်းၼၢႆးၼႆႉ မၼ်းပႆႇမီးၶႃႈ မၼ်းပႆႇၶိုတ်းၵၢပ်ႈႁိုဝ်။ ၵေႃႈမႆႈ ၸူဝ်ႈ call center ၶဝ် ၽႄႈ ရပၢတ်ႇလူင်းမႃး မႃးတၢင်းမိူင်းဝႃႉ ပၢင်သၢင်း ၶဝ် ၶဝ်ႈမႃးတၢင်းမိူင်းလႃး မႃးတၢင်းလဝ်ႉၵႆႇၶဝ် ၸိူဝ်းၼႆႉ ၶႄႇၸိူဝ်းၼႆႉ သိုမ်းသပ်းလူင်းၶဝ်ႈမႃးၼႆၵေႃႈ မႃးပိုတ်ႇလၢၼ်ႉ KTV ၼႆၵေႃႈ ၵဝ်ယိူင်ႈမႂ်းယိူင်ႈၵဝ်မႃး တိၵ်းတိၵ်းၵေႃႈႁိုဝ် ပိူၼ်ႈၵေႃႈႁပ်ႉသမၵ်ႉ သၢဝ်ဢွၼ်ႇသၢဝ်ဢိတ်းၶဝ်ႈႁဵတ်းလၢၼ်ႉၼႂ်း KTV ၼႃႇ ႁိုဝ်လဝ်ႈႁိုဝ်ဝေးပၼ် ပေႃႈလဵင်ႉလႃးပၢၼ်းၼႆႉၼႆမႃး ၵမ်းၼႆႉၵေႃႈ ဢဝ်ၽေးၽိူဝ်းလၢမ်းမႃးၼႃႇ Happy Water ၼႆၵေႃႈ ပေႃႇမႃးၸွမ်း Happy ၼႆႉ လီၵျေႃႇၶႃႈၼေႃႈ။ Water ၼႆႉၵေႃႈ ပဵၼ်ၼမ်ႉၶႃႈၼေႃႈ ၼမ်ႉမူၼ်ႈသိူဝ်း လႆႈၵိၼ်ၼမ်ႉမူၼ်ႈသိူဝ်း။ ၼၢင်းယိင်းတႆးႁဝ်းၶႃႈ ၵမ်ႈၽွင်ႈၵေႃႈ ၵိၼ် Happy Water ၵေႃႈၵိၼ် ယဝ်ႉၵေႃႈ ဢဝ်တၢႆၵႂႃႇၵေႃႈမီးၶႃႈၼေႃႈ။ ပေႃးတၢႆၵႂႃႇၼႆ ၵမ်ႈၽွင်ႈႁမ်ႉတႅမ်ႈလိၵ်ႈလူင်းဝႃႈ လီမွင်ၸႂ်ၸွမ်းၼႃႇ လီၶေႃးၶူမ်ၸွမ်းၼႃႇ တိုၵ်ႉႁႃၵေႃႉလဵၵ်ႉၼႃႇ ပႆႇထုၵ်ႇလီတၢႆ ႁၢင်ႈလႆႈႁၢင်ႈလီၵျႃႉ လဝ်ႈၵျႃႉ လဝ်ႈပဵၼ်ၸႂ်လီႁၵ်ႉၵျႃႉၶႃႈၼေႃႈ။ တိုၵ်ႉႁႃဢႃႇယုလႆႈ 17 18 ၵမ်ႈၽွင်ႈၵေႃႈ သၢႆး 22 မၼ်းလူဝ်ႇလႆႈမႆႈၸႂ်ၸွမ်းၶႃႈ။ ႁဝ်းၵိၼ်ၼမ်ႉတၢင်းၵျေႃႇတၢင်းသိူဝ်း လႆႈတၢႆၵႂႃႇၼႆ ႁဝ်းၶႃႈလူဝ်ႇၸူမ်းၸွမ်းၶဝ်ၶႃႈၼႃႇ လူဝ်ႇၸူမ်းၸွမ်းၶဝ်ၶႃႈ။ Happy Water ၼႆၶႃႈလူး ၼမ်ႉမူၼ်ႈသိူဝ်းဢႃႈ ႁဝ်းလႆႈၵိၼ်ၼမ်ႉမူၼ်ႈသိူဝ်း လႆႈတၢႆၵႂႃႇၶႃႈလူး။ တၢႆၵေႃႈႁၢၼ်ႉၸႂ် လပ်းတႃလိုမ်းမိူင်းဢႃႈ။ ၸႄႈၸိမ်ႇမိူင်းၵူၼ်း ဢၼ်တီႈၶဝ်ဢမ်ႇလႆႈႁူႉမႃးၵေႃႈ ၶဝ်ႁူႉမူတ်းယဝ်ႉၶႃႈလႄႈ ၼေႃႈ။ ၸႃႉဢၼ်ပဵၼ် ၽူႈၸၢႆးၵေႃႉလဵၵ်ႉၵေႃႉယႂ်ႇ ၵေႃႉၼုမ်ႇၵေႃႉထဝ်ႈၼႆႉ ဢၼ်လႂ်ၶႅမ်ႉ ဢၼ်လႂ်ယၢဝ်း ဢၼ်လႂ်ယႂ်ႇ ဢၼ်လႂ်မိူၼ်ႁိုဝ်ၼႆ ၶဝ်ႁူႉမူတ်းယဝ်ႉၶႃႈၼႃႇ ၼႃႇ။ ပေႃးသၢဝ်ၵႃႇရႃႇဢူဝ်ႇၵေႇၸိူဝ်းၼႆႉ ဢမ်ႇလူဝ်ႇလႆႈမႆႈၸႂ်ၸွမ်းၶဝ်ၶႃႈ၊ လူဝ်ႇလႆႈႁႆႇၵွင်ႁႆႇမွင်းသူင်ႇၶဝ်ထႅင်ႈၵွၼ်ႇ၊ ပိုတ်ႇၽဵင်းၵႂႃႇၸွမ်းၵူၼ်းၶဝ်ထႅင်ႈ။ ၵွပ်ႈပိူဝ်ႈဝႃႈ ၶဝ်ၼၢင်းၵျိူၵ်ႈတၢင်းၵျေႃႇတၢင်းမူၼ်ႈတၢင်းသိူဝ်းၼႃႇၶႃႈၼေႃႈ။ ယဝ်ႉၵေႃႈ ၸုမ်းယိပ်းၵွင်ႈၵၢင်ႇလၢၵ်ႈၼၢၵ်ႈ ၼႂ်းမိူင်းတႆးၶႃႈၵေႃႈ ယွၼ်းၵိၼ်ၶွၼ်ႇၵူၼ်းဝၢၼ်ႈၵူၼ်းမိူင်းၶႃႈၼေႃႈ။ ၵူၼ်းဝၢၼ်ႈၵူၼ်းမိူင်းၵေႃႈ တေၵႂႃႇႁဵတ်းၵၢၼ်ႁိုဝ်လႆႈ ၶႂ်ႈယွႆႈတႄႉတႄႉၵေႃႈ ဝၢင်ႈပွၵ်ႈၼႆႉ ၵူၼ်းမိူင်းႁဝ်းၶႃႈ ၶႂ်ႈႁဵတ်းၵၢၼ် ဢမ်ႇၸၢင်ႈႁဵတ်းၶႃႈ မၼ်းႁိုဝ်ဢႃႈၼႆ။ ၶၢဝ်းပိူၼ်ႈၽုၵ်ႇၶဝ်ႈၶႄႇၶဝ်ႈၵၢပ်ႇ ၶဝ်ၵုမ်ႇယိုဝ်းၵၼ် ၵုမ်ႇတိုၵ်းၵၼ်ၼႆႉ ၵူၼ်းဝၢၼ်ႈၵူၼ်းမိူင်းၵေႃႈ ဢမ်ႇတၼ်းလႆႈၵႂႃႇၽုၵ်ႇၶဝ်ႈၶႄႇၶဝ်ႈၵၢပ်ႇ ဢမ်ႇတၼ်းလႆႈၵႂႃႇၽုၵ်ႇႁႆႈၽုၵ်ႇၼႃးသင်။ ၽိူဝ်ႇၶၢဝ်းပၢတ်ႇႁႆႈပၢတ်ႇၼႃးၵေႃႈ ၶဝ်ၵုမ်ႇတိုၵ်းၵၼ်ယိုဝ်းၵၼ်ႁႃႉ ဢမ်ႇလႆႈႁဵတ်းတၢင်းလီဢႃႈ။ တေႁဵတ်းၵၢၼ်တႄႉတႄႉၵေႃႈ ဢမ်ႇပေႃးၸၢင်ႈၶႃႈၼႃႇ။ ပၢႆးမၢၵ်ႈမီးၵေႃႈ သမ်ႉတူၵ်း၊ ၽႂ်မီးလုၵ်ႈယိင်းလႄႈ ၼၢင်းသၢဝ်ၵေႃႈ ဢမ်ႇမီးတၢင်းလိူၵ်ႈၶႃႈၼေႃႈ။ ၵမ်ႈၽွင်ႈၵေႃႈ ၵႂႃႇသမၵ်ႉႁဵတ်းလၢၼ်ႉၼႂ်း KTV ၶႃႇရႃႇဢူဝ်ႇၵေႇၶႃႈၼေႃႈ။ ၸႃႉဢၼ်မီးငိုၼ်းမီးဢဵၼ်ႁႅင်းငိုၼ်းၵေႃႈ သူင်ႇလုၵ်ႈၶဝ်မႃးမိူင်းထႆး ၶၢႆဝူဝ်းၶၢႆၵႂၢႆး ၶၢႆႁိူၼ်းၶၢႆယေး ၶၢႆလူတ်ႉ ၶၢႆၵႃး ၶၢႆၼႃးႁေ မႃးမိူင်းထႆး သူင်ႇလုၵ်ႈယိင်းၼၢင်းသၢဝ် ၽူႈၸၢႆးၶဝ်မႃးမိူင်းထႆး မႃးႁဵတ်းၵၢၼ်မိူင်းထႆးၶႃႈၼေႃႈ။ ၵမ်ႈၽွင်ႈၵေႃႈ မႃးယူႇလၢၼ်ႉ KTV မိူင်းထႆးၵေႃႈမီး၊ ၵမ်ႈၽွင်ႈၵေႃႈ ယူႇလၢၼ်ႉ KTV မိူင်းတႆးၵေႃႈမီးၶႃႈၼေႃႈ။ ပေႃးသၢဝ်ဢွၼ်ႇၼၢင်းယိင်းၶဝ် ပိူၼ်ႈသမ်ႉႁၢင်ႈလီၶႃႈလူးၼႃႇ၊ တေၵႂႃႇႁဵတ်းၵၢၼ်ၵျၢမ်း ႁဵတ်းၵၢၼ်ႁႆႈၵၢၼ်ၼႃး ၵၢၼ်သူၼ် ၵၢၼ်ၵေႃႇသၢင်ႈၼႆ မၼ်းၼမ်ႁိုဝ်ၼႃႇ ၼၵ်းၼႃပႃးပၢၼ်ၼႃႇ ဢဵၼ်ႁႅင်းၶဝ်သမ်ႉလဵၵ်ႉၶႃႈၼေႃႈ။ ယဝ်ႉၵေႃႈ ၼိူဝ်ႉၶဝ်ၵေႃႈတေလမ်ၼႆ ၶဝ်သမ်ႉႁၵ်ႉတၢင်းႁၢင်ႈလီၶႃႈယူႇ ၼၢင်းယိင်းၼႆႉၶႃႈၼႃႇ။ ၶူၼ်ႁူဝ်ၶဝ်ၵေႃႈ ၵူဝ်မၼ်းၵူဝ်ႈ ၵူဝ်မၼ်းယုင်ႈၶႃႈၼေႃႈ။ ၶဝ်ၵေႃႈသမ်ႉၶႂ်ႈတႃးသီ ယွမ်ႉသီၶမ်းဢၼ်ၼႄႇ ယွမ်ႉသီလိူင်သီလႅင်ဢၼ်ၼႄႇၼႃႇ။ ၵမ်းၼႆႉ ၶူဝ်းၶဝ်ၵေႃႈ ၵူဝ်မၼ်းၵူဝ်ႈ ၼိူဝ်ႉၼုမ်ႇၼုမ်ႇဢွၼ်ႇၶဝ်ၼၼ်ႉၵေႃႈ ၵူဝ်မၼ်းလမ် ၵူဝ်မၼ်းသႃး ၵူဝ်လႅတ်ႇၽတ်ႉ ၵူဝ်မၼ်းလႅတ်ႇမႃႉၼၼ်ႉၶႃႈၼႃႇ။ ပေႃးၶဝ်ၵႂႃႇယူႇႁဵတ်းၵၢၼ်လၢၼ်ႉၼႂ်း KTV ၼႃႇ လၢၼ်ႉဢႃႁၢၼ် ၶႃႇရႃႇဢူဝ်ႇၵေႇၼႆႉတႄႉၵေႃႈ ဢမ်ႇလႆႈတၢၵ်ႇလႅတ်ႇ ဢမ်ႇလႆႈတၢၵ်ႇၾူၼ် ဢမ်ႇလႆႈတၢၵ်ႇလူမ်းၶႃႈၼေႃႈ။ ၽဵင်းဢၼ်လႂ်ၶႅမ်ႉၵေႃႈ လႆႈယိၼ်းလႆႈထွမ်ႇၶႃႈၼေႃႈ။ လဝ်ႈဢၼ်လႂ်လီလႂ်ၶႅမ်ႉ ၼမ်ႉႁႅပ်ႉပီႇဝေႃးတိူဝ်ႇ ဢၼ်လႂ်ဝၢၼ်ၵေႃႈ သမ်ႉလႆႈၵိၼ်ႁႂ်ႈၼႆ ၵိၼ်ၵေႃႈလႆႈၵိၼ်လီ ငိုၼ်းၵေႃႈလႆႈငိုၼ်းလီၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼႆ။ ၵူၼ်းမီးပေႃးၽၢၼ် ၵူၼ်းၽၢၼ်သမ်ႉ ၸင်ႇပေႃးလႆႈၶၢႆတူဝ် ဢၼ်ၶူးၸၢႆးမူးၶႃႈဝႃႈဝႆႉၼႆႉ မၼ်းမႅၼ်ႈတႄႉတႄႉၶႃႈ ဝၼ်းမိူဝ်ႈၼႆႉၶႃႈၼႃႇ။ သိုၵ်းမိူင်းတႆးႁဝ်းၶႃႈၵေႃႈ မီးတႄႉသိုၵ်းယွၼ်းၵိၼ်ၶွၼ်ႇၵူၼ်းမိူင်းလၢႆလၢႆ ဢၼ်ပူၵ်းပွင်ပၼ်ၵူၼ်းမိူင်း ဢၼ်ၵႅတ်ႇၶႄႁႄႉၵင်ႈၵူၼ်းမိူင်းႁဝ်းၶႃႈၵေႃႈ မီးဢဝ်ၶႃႈၼႃႇ။ ၵမ်းၼႆႉ လုၵ်ႈယိင်းဢွၼ်ႇႁဝ်းၶဝ်ၵေႃႈ ၵႂႃႇႁဵတ်းၵၢၼ်ၼႂ်းလၢၼ်ႉ KTV ႁႄႉၼႆ လုၵ်ႈၸၢႆးဢွၼ်ႇႁဝ်းၶႃႈၵေႃႈ ႁမ်ႉၸပ်းယႃႈမဝ်းၵမ်ႁႄႉ ၸပ်းယႃႈယွင်ႇ ယႃႈမႃႉ ယႃႈမဝ်းၵမ်ႁႄႉၼႆၵေႃႈ ဢဝ်ၼုမ်ႇႁၢႆးၸၢႆးယိင်း ၼေႃႇတႅၼ်းၶိူဝ်းၶႃႈၼႆႉ တိတ်းၸပ်းၵႂႃႇၸွမ်း ဢၵျၢင်ႉဢၼ်လွင်ႈဢမ်ႇလီၼၼ်ႉၶႃႈၼႃႇ။ ၼေႃႇတႅၼ်းၶိူဝ်း မိူဝ်းၼႃႈမႃး တႃႇတေပူၵ်းပွင်ဝၢၼ်ႈ ပူၵ်းပွင်မိူင်းၼႆႉ ႁဝ်းၶႃႈတေဢမ်ႇၶိုတ်းပိူၼ်ႈဢဝ်ၶႃႈၼႃႇ။ မၼ်းပဵၼ်ၸိူင်ႉၼၼ်။ ယဝ်ႉၵေႃႈ ႁူင်းႁဵၼ်းၼႃႇ ပိူၼ်ႈသင်ႇသွၼ်ပၼ်ၵူၼ်း ႁႂ်ႈမီးတၢင်းႁူႉတၢင်းမေႃ ၵတ်ႉၶႅၼ်ႇလႅၼ်ႇၽၢႆ ၵူႈပၢႆးပၢႆးဢႃႇ ႁူင်းႁဵၼ်းၼႆႉၶႃႈၼႃႇ။ ႁူင်းႁဵၼ်းၼႆႉၼႆႉ ပေႃးၸူပ်းတၼ်း 10 ၵႂႃႇယဝ်ႉ ပေႃးပူၼ်ႉတၼ်း 10 တႃႇတေၶဝ်ႈၸၼ်ႉၸွမ်ၼၼ်ႉ ပိူၼ်ႈတေမႃးလိူၵ်ႈၶႃႈလူး။ မိူင်းထႆးၼႆႉၵေႃႈ ပေႃးၸူပ်း မေႃး 6 ၵႂႃႇ ပိူၼ်ႈတေလိူၵ်ႈဢႃႈ ပိူၼ်ႈတေလိူၵ်ႈဢႃႇၸိပ်ႈယၢင်ႇၼႆ မၼ်းတေမီးပဵၼ်ပၢႆးပဵၼ်ပၢႆးၼႃႇ။ တေလိူၵ်ႈတဵၵ်းပၢၼ်ႇပိင်ႇၺႃႇၼႄႇ ၼႆၶႃႈၼေႃႈ၊ တေလိူၵ်ႈၽူႇမိပေႇတႃႉၼႄႇ ပၢႆးလိၼ်ၼႄႇ ၼႆၶႃႈၼေႃႈ၊ တေလိူၵ်ႈဢိၼ်ႇၸိၼ်ႇၼီႇယႃႇၼႄႇ ပၢႆးၸၢၵ်ႈၼႄႇ၊ တေလိူၵ်ႈပဵၼ် တႅၼ်းၽွင်းၽၢႆႇၵူတ်းမၢႆ ဢုပတေႇယေးၼႄႇ ၼႂ်းၽၢႆႇၵူတ်းမၢႆဝၢၼ်ႈမိူင်းၼႄႇ ၼႆပိူၼ်ႈမီးၶႃႈၼႃႇ။ တေလိူၵ်ႈပၢႆးလႂ်ပၢႆးလႂ်ၼႆ ပိူၼ်ႈမီးဢႃႈ။ ၵမ်းၼႆႉ ၸႃႉဢၼ်ပႃးၸႂ်ဝႃႇသၼႃႇ ၵၢၼ်ဝၢၼ်ႈၵၢၼ်မိူင်းၵေႃႈ တေလိူၵ်ႈဢဝ်ၽၢႆႇပၢႆးမၢႆမီႈ ပၢႆးဢုပ်ႉပိူင်ႇၼၼ်ႉၶႃႈၼႃႇ။ ၸႃႉဢၼ်ပႃးဝႃႇသၼႃႇ ႁဵတ်းၶိူင်ႈၸၢၵ်ႈဢွၵ်ႇၸိူဝ်းၼႆႉ ၽၢႆႇဢိၼ်ႇၸိၼ်ႇၼီႇယႃႇၸိူဝ်းၼႆႉၵေႃႈ ၶဝ်ၵေႃႈတေလိူၵ်ႈၵႂႃႇၽၢႆႇၼၼ်ႉ။ ၸႃႉဢၼ်လိူၵ်ႈ ၶႂ်ႈၶူၼ်ႉၶႂႃႉလွင်ႈၼင်လိၼ်ၽႅၼ်ႇလိၼ်ၸိူဝ်းၼႆႉၵေႃႈ ၶဝ်ၵေႃႈတေလိူၵ်ႈၵႂႃႇၽၢႆႇၼၼ်ႉၼႆ။ မၼ်းတေမီးပဵၼ်ပၢႆးပဵၼ်ပၢႆး။ ဝၼ်းမိူဝ်ႈၼႆႉၼႆ ၼေႃႇတႅၼ်းၶိူဝ်းမိူင်းတႆးႁဝ်းၶႃႈၼႆႉ လွၼ်ႉၸၢႆးတႆးဢၼ်ႁဝ်းၶႃႈၼႆႉၵေႃႈ ၸတ်းတိတ်းယႃႈမႃႉႁေၼႆႉ ဢမ်ႇၶႂ်ႈဢၢၼ်ႇၶႂ်ႈသွၼ်လိၵ်ႈ ၶီႈၶၢၼ်ႉႁေၼႆႉၼႃႇ။ ပေႃးၵိၼ်ၼမ်မႃးၼမ်မႃးၵေႃႈ ယွင်ႇယႃႈမႃႉၼႃႇ ၽိတ်းပေႃႈၽိတ်းမႄႈႁေၼႆႉ။ လွၼ်ႉယိင်းသၢဝ်တႆးဢၼ်ႁဝ်းၶႃႈၵေႃႈ လူဝ်ႇလႆႈႁဵတ်းၵၢၼ်လဵင်ႉပေႃႈလဵင်ႉမႄႈ ဢမ်ႇသူၼ်ဢဝ်ၼႆႉ လူဝ်ႇလႆႈယူႇၼႂ်းလၢၼ်ႉ KTV ၵူၺ်းဢဝ်ၼႆႉ ၵႂႃႇၶၢႆထူဝ်ႇတႅပ်ႇၶဝ် ၶၢႆထူဝ်ႇတႅပ်ႇၶဝ် မႃးလဵင်ႉပေႃႈလဵင်ႉမႄႈ လဵင်ႉပႃးဢသၢၵ်ႈသၢႆၸႂ်ၸဝ်ႈၵဝ်ႇႁေၼႆႉ။ တွၼ်ႈတႃႇတေၵႂႃႇၶိုၼ်ႈၵျွင်း ၵႂႃႇၶိုၼ်ႈႁူင်းႁဵၼ်း ၵႂႃႇၶိုၼ်ႈၽၢႆႇပၢႆးဝၢၼ်ႈပၢႆးမိူင်းဝႃႈ ပၢႆးႁူႉပၢႆးႁၼ် ပၢႆးသၢႆၵူႈၸိူဝ်ႉၵူႈမဵဝ်းၼႆႉ ၶဝ်တေဢမ်ႇၶႂ်ႈသွၼ်ဢႃႈ။ ပေႃးဢမ်ႇၶႂ်ႈသွၼ်ယဝ်ႉၼႆၵေႃႈ ၵုမ်ႇႁႃႁဵတ်းၵိၼ်ၵၢၼ်လဵင်ႉတွင်ႉ ၵႂႃႇဝၼ်းဝၼ်းၵူၺ်းၼႆၵေႃႈ ၼေႃႇတႅၼ်းၶိူဝ်း တႃႇတေမႃးပုတ်ႈတႅၼ်းတိၼ်တၢင်မိုဝ်း ၽူႈယႂ်ႇၵူၼ်းလူင်ႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ ဢမ်ႇၶႂ်ႈမီးဢႃႈ။ ၵမ်းလိုၼ်းသုတ်းမႃး တေၵိုတ်းၶိူဝ်းပိူၼ်ႈၶႃႈၼေႃႈ။ ၶိူဝ်းပိူၼ်ႈၼႆႉ ပိူၼ်ႈၵႂႃႇသွၼ်လိၵ်ႈသွၼ်လၢႆး မိူၼ်ၸိူင်ႉၼင်ႇ ၸိူဝ်ႉၶိူဝ်းပလွင်ၶဝ် ၸိူဝ်ႉၶိူဝ်းပဢူဝ်းၶဝ်ၶႃႈၼေႃႈ ဝႃႉၶဝ်ၸိူဝ်းၼႆႉ ပိူၼ်ႈၵႂႃႇသွၼ်လိၵ်ႈယၢၼ်ႇၵုင်ႇမၼ်းတရေး ပိူၼ်ႈၵျႃႉမႃး ၶႅၼ်ႇမႃး မေႃမႃး။ ႁဝ်းၶႃႈမႃးတူၺ်းလႃႈ သိုၵ်းပလွင်ၶဝ် သိုၵ်းပဢူဝ်းၶဝ်ၸိူဝ်းၼႆႉ ဢၼ်ဢမ်ႇမေႃၵႂၢမ်းမၢၼ်ႈၼႆႉ ဢမ်ႇၶႂ်ႈမီးၶႃႈ။ မီးမေႃၵႂၢမ်းမၢၼ်ႈၵၼ်ၵမ်ႈၼမ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ ၶဝ်သူင်ႇၵႂႃႇႁဵၼ်းယၢၼ်ႇၵုင်ႇမၼ်းတရေးပုၼ်ႉၼမ်ၼႃႇ ပဢူဝ်းၶဝ်ၸိူဝ်းၼႆႉ ပလွင်ၶဝ်ၸိူဝ်းၼႆႉၶႃႈၼႃႇ ဝႃႉတႄႉဢမ်ႇပေႃးမီး။ ဝႃႉၶဝ်သူင်ႇလုၵ်ႈၶဝ်ၵႂႃႇႁဵၼ်းမိူင်းၶႄႇ ဝႃႉၼႆႉ သမ်ႉၵျႃႉလိူဝ်မၢၼ်ႈထႅင်ႈၵွၼ်ႇ ပေႃးႁဵၼ်းမိူင်းၶႄႇၶႃႈၼႃႇ။ လိၵ်ႈၶႄႇၵႂၢမ်းၶႄႇၼႆႉ ပိူၼ်ႈၸႂ်ႉၵၼ်တင်းၵမ်ႇၽႃႇၶႃႈလူး။ မိူဝ်ႈလဵဝ်ၼႆႉ မႃးပဵၼ်ၼွင်ႉလိၵ်ႈဢင်းၵိတ်ႉယဝ်ႉၶႃႈလူး လိၵ်ႈၶႄႇၼႆႉၶႃႈၼႃႇ ၵႂၢမ်းၶႄႇၼႆႉ။ ထီႉၼိုင်ႈၼႆႉ ပဵၼ်လိၵ်ႈဢင်းၵိတ်ႉ ၵႂၢမ်းဢင်းၵိတ်ႉၶႃႈၼေႃႈ မိူဝ်ႈလဵဝ်ၼႆႉ။ ထီႉသွင်ၼႆႉ မႃးပဵၼ်လိၵ်ႈၶႄႇ ၵႂၢမ်းၶႄႇၵႂႃႇထႅင်ႈ။ ဢဵၼ်မႃး ၶႄႇၼႆႉ တေသႅင်ဢင်းၵိတ်ႉၶိုၼ်ႈမႃး တေပဵၼ်မၢႆၼိုင်ႈယဝ်ႉၶႃႈ။ ၶႃႈတူၺ်းပုင်ႇၼႆႉတႄႉၼႃႇ။ ၼႆႉ ဢၼ်သိုၵ်းတႆးႁဝ်းၶႃႈၼႆႉ ဢၼ်မေႃၵႂၢမ်းမၢၼ်ႈ လိၵ်ႈမၢၼ်ႈတႄႉတႄႉၼႆႉၵေႃႈ ႁမ်ႉႁႃဢေႇဝႆႉၶႃႈၼႆႉ။ ၵွပ်ႈပိူဝ်ႈဝႃႈ တႆးႁဝ်းၶႃႈၼႆႉၵေႃႈ ယူႇဝၢၼ်ႈၼွၵ်ႈၼႃးပၢင်ႇႁေ ၵမ်ႈၼမ်ၼမ်ၶႃႈၼေႃႈ။ ဢမ်ႇပေႃးလႆႈၵႂႃႇသွၼ်ႁဵၼ်းလိၵ်ႈႁဵၼ်းလၢႆး ဝၢၼ်ႈပိူၼ်ႈမိူင်းပိူၼ်ႈ။ ၸႃႉဢၼ်ယူႇၼႂ်းဝဵင်းတႄႉၵေႃႈ မေႃယူႇ ဢမ်ႇမေႃဢမ်ႇဝႃႈၶႃႈၼေႃႈ။ မၼ်းမေႃၶႃႈၼႃႇ ၵူၼ်းယူႇၼႂ်းဝဵင်းတႄႉ။ ၵူၺ်းၵႃႈ ၵူၼ်းယူႇၼႂ်းဝဵင်းႁဝ်း ၵမ်ႈၽွင်ႈၵေႃႈ ပိူၼ်ႈဢမ်ႇသူၼ်ၸႂ်ၵၢၼ်ဝၢၼ်ႈၵၢၼ်မိူင်းသင်၊ ပိူၼ်ႈၵေႃႈသူၼ်ၸႂ်ႁဵတ်းၵိၼ်ၵၢၼ်ပၢႆးမၢၵ်ႈမီးႁဵတ်းၼႆၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ဢဝ်ပႆဢဝ်မႃး လုၵ်ႈယိင်းၼၢင်းသၢဝ်တႆးႁဝ်းၶႃႈၵေႃႈ ၵႂႃႇႁဵတ်းၵၢၼ်လၢၼ်ႉလဝ်ႈ လၢၼ်ႉဝေး လၢၼ်ႉ KTV ႁေၼႆၶႃႈၼႃႇ။ ၵမ်းၼႆႉ ပဢူဝ်းၶဝ်ၶႅၼ်ႇလိၵ်ႈၶႅၼ်ႇလၢႆးမႃး ပလွင်ၶဝ် ပိူၼ်ႈၶႅၼ်ႇလိၵ်ႈၶႅၼ်ႇလၢႆးမႃးၼႆၵေႃႈ ပိူၼ်ႈတေမႃး ၸႅၵ်ႇထႅၵ်ႇဢဝ်မိူင်းတႆး ပိူၼ်ႈဢုပ်ႉပိူင်ႇ ၼႂ်းၼႃႈတီႈပိူၼ်ႈ ႁဝ်းၶႃႈၵေႃႈ လႆႈၵႂႃႇႁဵတ်းသိုၵ်းပိူၼ်ႈ ႁဵတ်းၼႆ ၵႂႃႇပဵၼ်ဢဵၼ်ပဵၼ်ႁႅင်းၶွင်ပိူၼ်ႈ ၼၼ်ႉၶႃႈၼႃႇ။ မိူၼ်ၸိူင်ႉၼင်ႇ ၸၢဝ်းတႆးႁဝ်းၵေႃႈ ၵႂႃႇဢဝ်သိုၵ်းဝႃႉ UWSA သိုၵ်းဝႃႉၵေႃႈ ယိုဝ်းပၼ်ၸၢဝ်းတႆးႁဝ်းၶႃႈ ၵူႈၶမ်ႈၵူႈၶမ်ႈ တေႃႇထိုင်မၼ်းပေႃးပီး တေႃႇထိုင်မၼ်းပေႃးမီးလွၼ်ႇမႃးၶႃႈၼေႃႈ။ တေႃႇထိုင်လွၼ်ႇၶဝ်ၼၼ်ႉ ပေႃးၶိုၼ်းၵႂႃႇပဵၼ်ဢဵၼ်ပဵၼ်ႁႅင်း ပီႈၼွင်ႉဝႃႉ UWSA ၶဝ်ၼၼ်ႉၶႃႈၼႃႇ။ ဢၼ်ၼႆႉ သိုၵ်းတႆးႁဝ်းၶႃႈသမ်ႉ SSPP ႁဝ်းၶႃႈ ပွတ်းႁွင်ႇသမ်ႉ မီးၵွင်ႈသၼၢႆႇပႃႇ သၼၢႆႇပိူဝ်ႇ ဢၼ်ဝႃႈၼၼ်ႉၼႃႇ ဢၼ်ၶိုၵ်ႉၶိုၵ်ႉၶႅမ်ႉၶႅမ်ႉ ဢွင်ႇလၵ်း ပႃးၵွင်ႈ လၵ်းၵၵ်း လၵ်းၵၵ်း ၵႂႃႇၸွမ်းတႃႈၸွမ်းတၢင်း ၵမ်းၶီႇၵႃးၵႂႃႇတၢင်းၼၼ်ႉဝႃႈ ၶီႇၵႃးၵႂႃႇတၢင်းၼႆႉဝႃႈၼႆ ၼႄႁိၵ်းၼႄႁၢင်ႈ ဢဝ်ပုင်ႇဢဝ်ပတ်ႉ ၵွင်ႈသူၸဝ်ႈၼၼ်ႉၵေႃႈ ပႃးလၢႆလၢႆ ပႃးၼၵ်းၵူၺ်းၶႃႈ။ မၼ်းၸၢင်ႈယိုဝ်းသင် လိူဝ်ႁႂ်ႈယိုဝ်းၼူၵ်ႉ ဢမ်ႇၸၢင်ႈယိုဝ်းသင် ပိူၼ်ႈမႃးဢဝ်သၢဝ်တႆးၵႂႃႇပဵၼ်ၵေႃႉပဵၼ်ၵေႃႉၼႆၵေႃႈ ၸုၵ်းၵႂႃႇတူၺ်းပိူၼ်ႈႁႂ်ႈၼၼ်ႉၼႆဝႃႈ။ မၼ်းပဵၼ်ၸိူင်ႉၼႆၶႃႈ ပီႈၼွင်ႉႁဝ်းၶဝ်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉ ၸုမ်းသိုၵ်းတႆးႁဝ်းၶႃႈၼႆႉၵေႃႈ ဢွၼ်ၵၼ်ပႃးၵွင်ႈပႃးၵၢင်ႇလၢၵ်ႈၼၢၵ်ႈႁဵတ်း ပေႃးလၢတ်ႈတႄႉဝႃႈ ႁဝ်းတေဢဝ်ဝၢၼ်ႈတႆးမိူင်းတႆး ႁဝ်းတေႁဵတ်းပၼ်တွၼ်ႈတႃႇ ပေႃႈမႄႈပီႈၼွင်ႉတႆး ႁဝ်းတေဢဝ်မိူင်းတႆးလွတ်ႈလႅဝ်းၵွၼ်းၶေႃၼႃႇ။ ပိူၼ်ႈမႃးဢဝ်သၢဝ်တႆးၵႂႃႇပဵၼ်ၵေႃႉ ပဵၼ်ၵေႃႉႁၢင်ႈလီႁၢင်ႈငၢမ်းၼႆႉ သိုၵ်းတႆးႁဝ်းၶႃႈ မၢၵ်ႇၵွင်ႈၶဝ် တိုၼ်းႁတ်းတၼ်ဢွၵ်ႇၵူင်လႃးလႃး။ ႁဝ်းႁဵတ်းသိုၵ်းၼႆႉ ႁဝ်းလူဝ်ႇပႆၵိၼ်ၸၢင်ႈ ႁူမ်ႇလူမ်ႈပၼ် ၶႄႇယွၵ်ႇလႅၼ်ၼေႃႈ ၶႄႇၵျႃးၽႅၼ်ႉၼေႃႈ ၶႄႇၶေႃးသႅၼ်ႇတိူဝ်ႇၼႆ လူဝ်ႇဝႃႈၼၼ်ၼႆၶႃႈယဝ်ႉၼေႃႈ။ မၼ်းပဵၼ်ၸိူင်ႉၼၼ်ၵူၺ်းၶႃႈ။ ႁဵတ်းသိုၵ်းၼႆႉၵေႃႈ ၵုမ်ႇၵႂႃႇပႂ်ႉပၼ်မေႃႈယႃႈမႃႉ ၶွင်ၸဝ်ႈပၢင်ၾႃႉၶဝ် ၸဝ်ႈယွတ်ႈသိုၵ်း ၸဝ်ႈယွတ်ႈသိုၵ်း ဢမ်ႇၸႂ်ႈ ၵုမ်ႇၵႂႃႇပႂ်ႉပၼ်ၸဝ်ႈပၢင်ၾႃႉၶဝ် မေႃႈယႃႈမႃႉၸဝ်ႈပၢင်ၾႃႉၶဝ် ၸဝ်ႈၽူင်းၼုမ်ႇ ၸဝ်ႈၽူင်းႁၢၼ်ၶဝ် ၸဝ်ႈသိုၵ်းၸၢႆးၶျူႉၶဝ်ၵူၺ်းၶႃႈ။ မိူဝ်ႈၵႆႈ ယႃႈၼႆႉ ဢၼ်ဝၢၼ်လိူဝ်ပိူၼ်ႈ ယႃႈလမ်ၶႅမ်ႉၼႃႇ ၸွင်ႇပူႇၵျွင်းႁဝ်းယၢမ်ႈၸၢမ်းတူၺ်းၶႃႈ။ ယႃႈမႃႉယႃႈၽိူၵ်ႇ ဢဝ်ပႆႇယၢမ်ႈၸၢမ်းတူၺ်းမဵဝ်းၶႃႈ။ ယႃႈဢၼ်လႂ်ၶႅမ်ႉတႄႉ ၶႃႈဢမ်ႇႁူႉၶႃႈၼေႃႈ။ ၶႃႈႁူႉဝႃႈ ယႃႈၼႆႉ ပေႃးဝႃႈမၼ်းၸပ်းတိတ်းမႃးယဝ်ႉၼႆ မၼ်းႁဵတ်းႁႂ်ႈၵူၼ်းႁဝ်းၶႃႈပႅတ်ႈလၢႆၶႃႈၼေႃႈ။ ၵူၼ်းတၢင်းဝၢၼ်ႈႁဝ်း မိူဝ်ႈႁဝ်းၶႃႈၵေႃႉလဵၵ်ႉၼႆႉ ႁဝ်းၶႃႈတေလႆႈႁၼ်ၶီႈယႃႈ မီးလၢႆလၢႆၵေႃႉၶႃႈၼေႃႈ၊ မီးပဵၼ်ၵဝ်ႈၵေႃႉ 10 ၵေႃႉၶႃႈ။ ၶီႈယႃႈၸိူဝ်းၼႆႉ မႃးတုမ်ႁူဝ်ၵၼ်ၼႂ်းႁိူၼ်းသုမ်ႉဢွၼ်ႇၼၼ်ႉၼႆၵေႃႈ ဢွၼ်ၵၼ်သူႇယႃႈသူႇၽိၼ်ႇၶဝ်။ ပေႃးၾူၼ်တူၵ်းယွႆႈဢွႆႇဢွႆႇၸိူဝ်းၼႆႉ ၶႅၼ်းမႅၼ်ႈလူမ်းၶဝ်ၼႃႇဝႃႈ ပေႃးၶဝ်ဢမ်ႇမီးယႃႈမႃးၼႆ မီးသင်ၵေႃႈ လၵ်ႉဢၼ်ၼၼ်ႉလူင်းၵႂႃႇ။ ၵမ်းၵႂႃႇလၵ်ႉၽႃႉမိတ်ႈပိူၼ်ႈႁိူၼ်းၼၼ်ႉႁၢႆဝႃႈ၊ ၵမ်းၵႂႃႇလၵ်ႉမၢၵ်ႇထႆပိူၼ်ႈႁိူၼ်းၼႆႉဝႃႈၼႆ ၵႂႃႇၶၢႆပေႃးၶၢႆပႄး ဢဝ်မႃးသိုဝ်ႉၵိၼ်ယႃႈႁႂ်ႈၼႆ။ ဝၢင်ၵေႃႉၵေႃႈ ပိူၼ်ႈၺွပ်းလႆႈႁေ ပိူၼ်ႈမတ်ႉႁေ ပေႃႉတႄႉတႄႉဝႃႈဝႃႈ။ ၶူဝ်းၶဵဝ်ၺၢမ်ႉၼႃႇၶႃႈ၊ ၺၢမ်ႉတႄႉၺၢမ်ႉဝႃႈ ၶူဝ်းၶဵဝ်ၼႆႉၼႃႇ၊ ၺၢမ်ႉလိူဝ်ၶူဝ်းၶဵဝ်ၼႆႉ ဢမ်ႇမီးသင်ဢေႃႈၶႃႈ။ သိုၵ်းၼႂ်းမိူင်းၵူၼ်းၶွင်ႁဝ်းၼႆႉၶႃႈၼႃႇ ၶဝ်ပႃးၵွင်ႈၵၢင်ႇလၢၵ်ႈၼၢၵ်ႈၶွင်ၶဝ်ႁေၵေႃႈ ၵႂႃႇတၢင်းၼိုင်ႈ မိူဝ်းတၢင်းၼိုင်ႈ ၶဝ်ၵျႃႉၼႃႇ ပေႃးၶူဝ်းၶဵဝ်ၼႆႉၶႃႈၼႃႇ။ မၼ်းၵျႃႉတေႃႇတႆးႁဝ်းၵူၺ်း။ ပေႃးတေႃႇသိုၵ်းၵူဝ်းၵၢင်ႉၶဝ် ဝႃႉၶဝ် ပလွင်ၶဝ်ၸိူဝ်း မၼ်းတိုၼ်းမႃးႁတ်းၵျႃႉတေႃႇပိူၼ်ႈလႃးလႃး တွပ်ႇႁူဝ်မၼ်းၶဝ်ႈၵူၼ်ႈၶႃႈၼႆႉ။ မိူဝ်ႈလဵဝ်ၼႆႉ သိုၵ်းၵူဝ်းၵၢင်ႉ MNDAA ၼႆႉ ၵဵပ်းသိုၵ်းႁၢဝ်ႈႁၢဝ်ႈႁႅင်းႁႅင်း ၼႂ်းဝဵင်းမိူင်းယႆၼႆႉ ဢမ်ႇႁတ်းၵႂႃႇၶႄႉၶဵင်ႇပိူၼ်ႈလႃးလႃး ယဵၼ်ၶျႅပ်း ပေႃးထၢၼ်ႇထၢၼ်ႇမီးပွႆႇတူၵ်းၼမ်ႉ ပေႃးထၢၼ်ႇထၢၼ်ႇၾႆးပွႆႇတူၵ်းၼမ်ႉၶႃႈ။ ၶူဝ်းၶဵဝ်ဝၼ်းမိူဝ်ႈၼႆႉ မိူဝ်ႈၵႆႈၶႃႈ ၸဝ်ႈၽူင်းၼုမ်ႇၶႃႈၼေႃႈ ႁဵတ်းၵႂၢမ်းဢွၵ်ႇမႃး ႁမ်ႉၵႂႃႇၶဝ်ႈတူဝ်ၸုမ်းၶဝ်လီလီ ဝႃႈၵူၼ်းႁဵတ်းမၼ်းတႄႉဢေႇ ၵူၼ်းလၢတ်ႈမၼ်းတႄႉၼမ်ၼႃႇ ၵဝ်သေႇသေႇသူၼ်းသူၼ်းယႃႉယႃႉၼႆ။ ပိူၼ်ႈဢမ်ႇၸႂ်ႈဝႃႈလႆႈသေႇလႆႈသူၼ်းလႆႈယႃႉၶဝ်ၶႃႈၼေႃႈ၊ ၵွပ်ႈပိူဝ်ႈဝႃႈၶဝ်ႁဵတ်းဢမ်ႇလီလႄႈ ပိူၼ်ႈၵေႃႈသေႇၼႄး။ ၵူၼ်းႁဝ်းဢႃႈ ပေႃးဝႃႈမၼ်းႁဵတ်းလီၵေႃႈ ပိူၼ်ႈၵေႃႈယွင်ႈယေႃးဢႃႈ၊ ပေႃးမၼ်းႁဵတ်းဢမ်ႇလီ ပိူၼ်ႈၵေႃႈသေႇၼႄးၼၼ်ႉလႄႈ။ ၵူၼ်းႁဝ်း မၼ်းမီးသွင်မဵဝ်းၵူၺ်းဢႃႈ၊ ပေႃးဢမ်ႇသေႇၼႄးၵေႃႈယွင်ႈယေႃးႁေၼႆ။ မိူၼ်ၸိူင်ႉၸဝ်ႈပေႃႈၶူးဝႃးသိၼ်ထမ်းဝုၼ်းၸုမ်ႉ မၼ်းၸဝ်ႈၵျၢင်ႉၵမ်လီၼႃႇ ၵႂႃႇၶဝ်ႈၼႂ်းထမ်ႈၼႆႉပဵၼ် 3 ပီဝႃႈၼႆ ၵႂႃႇၼင်ႈတြႃးသမႃႇထိ ၵႃႈၼၼ်ႉၵႃႈၼႆႉဝႃႈၼႆ။ မၼ်းၸဝ်ႈႁဵတ်းလီၼႃႇ ပိူၼ်ႈၵေႃႈယွင်ႈယေႃးမၼ်းၸဝ်ႈ တင်းဝၢၼ်ႈတင်းမိူင်းဢႃႈ။ ၸဝ်ႈၶူးၶမ်းမၢႆ ထမ်ႇမသႃႇမိၶဝ်ၸိူဝ်းၼႆႉ တွၵ်ႇတႃႇၶမ်းမၢႆ ထမ်ႇမသႃႇမိၶဝ်ၸိူဝ်းၼႆႉ ၸဝ်ႈၶူးသုၶမ်းၶဝ်ၸိူဝ်းၼႆႉ ပိူၼ်ႈၵျၢင်ႉလီၵမ်မျၢတ်ႈ ႁဵတ်းလီႁဵတ်းမျၢတ်ႈၼႆၵေႃႈ ပိူၼ်ႈဝႃႈၶဝ်လီၶဝ်ၸဝ်ႈမျၢတ်ႈၼၼ်ႉၶႃႈယဝ်ႉ။ ပိူၼ်ႈဝႃႈ SSPP ၵႂႃႇပဵၼ်ၶီႈၶႃႈဝႃႉဝႃႈၼႆၵေႃႈ သမ်ႉပဵၼ်ဢဝ်တႄႉၵဝ်ႇ မၼ်းဢမ်ႇလီၽိတ်းၸႂ်ႁႂ်ႈဢိတ်း။ ပိူၼ်ႈဝႃႈ SSPP ၵႂႃႇပဵၼ်ၶီႈၵူဝ်းၵၢင်ႉဝႃႈၼႃႇ မၼ်းဢမ်ႇလီၽိတ်းၸႂ်။ ပေႃးဝႃႈၼၼ် ႁင်းၶဝ်ၶဝ်ၽိတ်းၸႂ် ၶဝ်ဢမ်ႇၶႂ်ႈဢဝ်ႁဝ်းယၢင်ႈၾႆးဢႃႈ ႁမ်ႉဢဝ်ၵူၼ်းမိူင်းယၢင်ႈၾႆး။ မီးၼၵ်ႉၶၢဝ်ႇၵေႃႉၼိုင်ႈၶႃႈၼေႃႈ ပဵၼ်ၶၢဝ်ႇၼၢင်းယိင်းၶႃႈၼေႃႈ ၸိုဝ်ႈဝႃႈၼၢင်းသႅင်ၼွင်ႉၼႆႉ ဢမ်ႇႁူႉၶႃႈၼႃႇ ၼၢင်းသႅင်ၼွင်ႉၼႆႉ မၼ်းၼၢင်းၼႆႉ ပိၺ်ႇၺႃႇၽၢႆ ၵတ်ႉၶႅၼ်ႇလႅၼ်ၽၢႆၼႃႇၶႃႈၼေႃႈ။ လၢတ်ႈမၢၼ်ႈပဵၼ်မၢၼ်ႈ လၢတ်ႈတႆးပဵၼ်တႆး လၢတ်ႈဢင်းၵိတ်ႉပဵၼ်ဢင်းၵိတ်ႉ။ ဢၼ်ၼႆႉႁဝ်းၶႃႈၵေႃႈ ဢမ်ႇယၢမ်ႈႁူႉၸၵ်းၶႃႈၼႃႇ သင်ဝႃႈၶႃႈဢမ်ႇႁူႉၸၵ်း မီးၵူၼ်းၵေႃႉၼိုင်ႈၶႃႈၼေႃႈ ၵမ်းၼႆႉတီႈၶႃႈယၢမ်ႈႁူႉၸၵ်း ၼၢင်းသႅင်ၼွင်ႉၼႆႉ မၼ်းပဵၼ်ၵူၼ်းၽၢႆႇဢဝ်ၶၢဝ်ႇၼႆၶႃႈဝႃႈ တၢင်းပႃႇတီႇမႂ်ႇသုင်ၸိုင်ႈတႆးၼႆႉၶႃႈၵႂႃႇ။ ၵမ်းၼႆႉ မၼ်းမႃးဢဝ်ၶၢဝ်ႇတၢင်းၽၢႆႇတၢင်းလွႆတႆးလႅင်းႁေ ဢဝ်တၢင်းၶၢဝ်ႇတၢင်းပႃႇတီႇမႂ်ႇသုင်ၸိုင်ႈတႆးႁေ ၼင်ႇႁိုဝ်ပႃႇတီႇမႂ်ႇသုင်ၸိုင်ႈတႆး လွႆတႆးလႅင်း ပေႃးတေၶဝ်ႈႁႃၵၼ်လႆႈၼႆ မၼ်းပဵၼ်ယူႇၵူၼ်းၼႂ်းယူႇဝူင်ႈၵၢင်မၼ်းႁေ သိုဝ်ႇသၢၼ်ပၼ်ႁႂ်ႈၼႆၶႃႈၵႂႃႇ ၼၢင်းသႅင်ၼွင်ႉ ဢၼ်ၼၼ်ႉၼႆၶႃႈၼႃႇ။ မၼ်းမီးၵူၼ်းၵေႃႉၼိုင်ႈ ၶႂ်ႈၼႄၶႃႈႁဝ်းၶႃႈၼေႃႈ။ ၵူၼ်းၵေႃႉၼၼ်ႉၵေႃႈ တိုၵ်ႉမီးယူႇၶႃႈၼႃႇ၊ မီးယူႇတီႈၼႂ်းၵဵင်းမႆႇၼႆႉ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃး ၼၢင်းသႅင်ၼွင်ႉၼႆႉ ၵမ်းမိူဝ်းဝၢၼ်ႈႁႆး ၵမ်းမႃးလွႆတႆးလႅင်း ႁဵတ်းၼႆႁဵတ်းၼႆ။ ၵမ်းလိုၼ်းသုတ်းမႃးၼႆႉ ၼၢင်းသႅင်ၼွင်ႉၼႆႉ ထုၵ်ႇၵူၼ်းဢၼ်ဢမ်ႇႁူႉၸၵ်းၵေႃႉ သွင်ၵေႃႉၶႃႈဝႃႈၼႃႇ မႃးတိုဝ်ႉႁႃလုၵ်ႉမႃးသုၵ်ႈၼႃႈၵၢင်ၼႂ်ၶႃႈၼႃႇ။ တီႈၼႂ်းႁိူၼ်းမၼ်းၼႆႉ ႁိူၼ်းမၼ်းၼႆႉ လႅပ်ႈတေဝႃႈ ယူႇတၢင်းသီႇပေႃႉ တၢင်းပွတ်းႁွင်ႇၼႆႉၶႃႈၼေႃႈ။ မႃးယူႇၼႃႈႁိူၼ်းမၼ်းႁေ ယိုဝ်းမႃးမၼ်းၼၢင်းၶႃႈၼေႃႈ။ ယိုဝ်းမႃးမၼ်းၼၢင်းၼႆႉ ဢဝ်မၢတ်ႇၸဵပ်းႁၢဝ်ႈႁႅင်းၶႃႈၼေႃႈ။ မၢတ်ႇၸဵပ်းတီႈၶႃၸိူဝ်းၼႆႉ တၢႆၼႃႇ ႁၢင်ႈဝႃႈဢမ်ႇတၢႆၼႆႉ ဢမ်ႇႁူႉၶႃႈၼႃႇ။ တၢႆႁိုဝ်လိပ်းႁိုဝ်ၵေႃႈ ဢမ်ႇလႆႈႁူႉၸွမ်းဢေႃႈၶႃႈၼႃႇ။ မိူၼ်ၸိူင်ႉဝႃႈ ၶဝ်မီးဢၶတိၶႃႈၼေႃႈ၊ မီးၸႂ်ပႅင်းၸင်းၼိူဝ်ၼၢင်းသႅင်ၼွင်ႉ။ ၵွပ်ႈပိူဝ်ႈဝႃႈ ၼၢင်းသႅင်ၼွင်ႉၼႆႉၵေႃႈ တေဝႃႈၵမ်းၵႂႃႇတၢင်းၶူဝ်းလၢႆး ၵမ်းမႃးတၢင်းၶူဝ်းၶဵဝ်ၼႆႉ ဢမ်ႇႁူႉၼႃႇ။ ၵမ်းၼႆႉ ၼၢင်းသႅင်ၼွင်ႉၼႆႉၼႆႉ ၽႂ်ယိုဝ်းတၢႆလႃႇၼႆ တၢင်းတပ်ႉသိုၵ်း SSPP ၶဝ်ဝႃႈ မၢၼ်ႈမႃးယိုဝ်းတၢႆ၊ မၢၼ်ႈမႃးယိုဝ်းၼႆႉ တၢႆဢမ်ႇတၢႆလႄႈ ၶႃႈၵေႃႈဢမ်ႇႁူႉၶႃႈၼေႃႈ။ ဝႃႈဢဝ်ဢၼ်ၼႆႉၵႂႃႇၼႄသႂ်ႇမၢၼ်ႈဝႃႈ မၢၼ်ႈယိုဝ်းၼႆ။ ၵူၺ်းၵႃႈ ဢၼ်မႃးယိုဝ်းၼၼ်ႉတႄႉၵေႃႈ ၽႂ်ၵေႃႈဢမ်ႇလႆႈ ဢမ်ႇၺွပ်းလႆႈသၢၵ်ႈသေႇ လၵ်းထၢၼ်မၼ်းတႄႉတႄႉဝႃႈ ၽႂ်မႃးယိုဝ်းၶႃႈၼေႃႈ။ ၵူၺ်းၵႃႈ ပေႃးထႅဝ်တၢင်းသီႇပေႃႉ ပေႃးမႃးလၵ်ႉယိုဝ်းၼႆတႄႉၵေႃႈ လိူဝ်သေ SSPP မၼ်းမီးၸုမ်းလႂ်ၶႃႈၼႃႇ။ မိူၼ်ၸိူင်ႉၸဝ်ႈသြႃႇၵျွင်းယွတ်ႈ ၵျွၵ်ႉမႄးၶဝ်ၸိူဝ်းၼႆႉၶႃႈၼႃႇ မႃးပိတ်းပၢၵ်ႇၵႂႃႇပႅတ်ႈ မၢၵ်ႇၵွင်ႈၸဵတ်းလုၵ်ႈၼၼ်ႉၶႃႈၼႃႇ။ မၢၵ်ႇၵွင်ႈၸဵတ်းလုၵ်ႈၼၼ်ႉ မႃးယိုဝ်းထိုင်ၼႂ်းဝၢင်းၵျွင်းဢႃႇ။ မၼ်းပဵၼ်ၸိူင်ႉၼႆ။ ၵူၼ်းႁဝ်းၶႃႈၼႆႉ ပေႃးမၼ်းလႅတ်းမႃးၼႆႉ မၼ်းလႅတ်းမႃး မၼ်းလႅတ်းလႅတ်းသႅဝ်းသႅဝ်းၼႆႉ ႁဝ်းဢမ်ႇပေႃးၶႂ်ႈၵျိူၵ်ႈၶႃႈ။ ၶဝ်ၵျိူၵ်ႈၵူၼ်းငိူဝ်ႈၵူၼ်းငႃႉ ဢၼ်ႁဝ်းၸႂ်ႉတၢင်းလႂ်ၵႂႃႇတၢင်းၼၼ်ႉ ႁဵတ်းၼၼ်ၵူၺ်းၶႃႈ။ ပေႃးဝႃႈမၼ်းလႅတ်းလႅတ်းမႃးၼႆ ၶဝ်ဢမ်ႇပေႃးၶႂ်ႈၵျိူၵ်ႈၶႃႈၼေႃႈ။ ၵူၺ်းၵႃႈ ဢၼ်ပိူၼ်ႈလႅတ်းလိူဝ်ၶဝ်ၸိူဝ်းၼၼ်ႉ မိူၼ်ၸိူင်ႉၼင်ႇ ဝႃႉ UWSA ၶဝ် ၵူဝ်းၵၢင်ႉၶဝ် ပလွင်ၶဝ်ၸိူဝ်းၼႆႉ တိုၼ်းႁတ်းတိူဝ်ႉလႃးလႃး ၶဝ်ၸိူဝ်းၼႆႉ ပေႃးဢဝ်ၸဝ်ႈသိုၵ်းၸၢႆးသူႉဝႃႈလႄႈ ႁူဝ်ဝႃႈႁဝ်းပဵင်းၵၼ်ၵႄႈၼႆ ႁူဝ်ဝႃႈႁဝ်းပဵင်းၵၼ်ၵႄႈၼႆ မၼ်းမႃးပဵင်း ႁူဝ်ဝႃႈၶဝ်ၼႆႉ တႅမ်ႇလိူဝ်ပိူၼ်ႈဢိတ်းၼႃႇ ၼႃႇ။ ၶႃႈဝႃႈတႄႉ ႁူဝ်ဝႃႈၶဝ်ၼႆႉ တႅမ်ႇလိူဝ်ပိူၼ်ႈ မွၵ်ႈၶိုပ်ႈ မွၵ်ႈသွၵ်ႇၼႆႉ ဢမ်ႇႁူႉၶႃႈၼေႃႈ။ မၼ်းတိုၼ်းတႅမ်ႇလိူဝ်ပိူၼ်ႈ။ ပေႃးဝႃႈမၼ်းပဵင်းပိူၼ်ႈၼႆလႄႈ ပိူၼ်ႈၵေႃႈတေဢမ်ႇႁတ်းမႃးပေႉၵိၼ်လူလၢႆႁႅမ်တၢႆ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်း ၼႂ်းၼႃႈတီႈၶဝ်ဢုပ်ႉပိူင်ႇၶႃႈလူးၼႃႇ။ မိူဝ်ႈၶူဝ်းလၢႆးယူႇပွတ်းႁွင်ႇၼႆႉဝႃႈ ၶူဝ်းလၢႆးပွၼ်ႉပဵၼ်ၼႃႈတီႈဝႃႈ ဝႃႈၶူဝ်းလၢႆးၼႆႉ ၼႃႈတီႈမၼ်းမီးပွတ်းၸၢၼ်းဢေႃႈ ဢမ်ႇလူဝ်ႇလႆႈမႃးပွတ်းႁွင်ႇ ၼႃႈတီႈထပ်းသွၼ်ႉဢေႃႈ ၼႆၸိူင်ႉၼႆ။ ၵမ်းၼႆႉႁမ်ႉဝႃႈ ပေႃးသိုၵ်းပိူၼ်ႈၶဝ်ႈမႃးၼႂ်းၼႃႈတီႈၶဝ်ၵုမ်းၵမ်ဢုပ်ႉပိူင်ႇၼႆၵေႃႈဝႃႈ ဢမ်ႇႁတ်းဝႃႈလႃးလႃးၶႃႈၼႆႉ ၼႃႈတီႈထပ်းသွၼ်ႉၼႆႉ ၼမ်ႉမႃးၸိူင်ႉၼႆၶႃႈ ၼႃႈတီႈပိူၼ်ႈ သိုၵ်းၵူဝ်းၵၢင်ႉၶဝ်မႃးၶုတ်းဢဝ် ထၢၼ်ႇႁိၼ်ဝႃႈ ႁႄႈငိုၼ်းႁႄႈၶမ်းၵႂႃႇၸိူင်ႉၼႆၶႃႈၼႃႇ။ တၢၼ်ႇႁိုဝ် တၢၼ်ႇ ဢမ်ႇႁတ်းလၢတ်ႈဢွၵ်ႇပၢၵ်ႇလႃးလႃး။ ၸဝ်ႈပၢင်ႇၾႃႉၵေႃႈ ၵႂႃႇဝွၼ်းၶႄႇၵူဝ်းၵၢင်ႉၶႃႈၼေႃႈ။ ၵႂႃႇၵိၼ်ၵျေႃႇလေႃႇၵွၵ်းၵၼ်ယူႇတၢင်းၵျူဝ်ႇၶွၵ်ႉပၢၼ်ႇသၢႆးပုၼ်ႉ ၵွပ်ႈပိူဝ်ႈဝႃႈ ၵူဝ်ၶႄႇၵူဝ်းၵၢင်ႉမႃးယိုဝ်းၶဝ်ၼၼ်ႉၶႃႈၼႃႇ။ ဢၼ်ၸဝ်ႈပၢင်ႇၾႃႉမႃးႁူပ်ႉထူပ်းၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်းၼႆႉ ဢမ်ႇမီးပွၵ်ႈၶႃႈ။ ပွႆႇတပ်ႉပႄႉၵူၼ်းယွႆႈမၼ်းမႃးႁူပ်ႉထူပ်းဝႆႉၶႃႈၼႃႇ။ ပေႃးဝႃႈၵဵဝ်ႇၵပ်းလွင်ႈၸုမ်းၸၢဝ်းၶိူဝ်းၼႆတႄႉ တၢမ်တူဝ်ၸဝ်ႈပၢင်ႇၾႃႉၵႂႃႇပၢင်သၢင်းပုၼ်ႉၶႃႈၼႃႇ။ ၵႂႃႇၵူဝ်းၵၢင်ႉပုၼ်ႉၼႃႇ ၵႂႃႇမိူင်းလဝ်ႉၵႆႇပုၼ်ႉၼႃႇ တၢမ်တူဝ်ၸဝ်ႈပၢင်ႇၾႃႉၼႃႇ မၼ်းၵႂႃႇဝွၼ်းပိူၼ်ႈ မၼ်းၵူဝ်ပိူၼ်ႈမႃးယိုဝ်းမၼ်းၶႃႈၼေႃႈ။ လၢတ်ႈမၢၼ်ႇမႅၼ်ႈတႄႉယဝ်ႉၶႃႈ ၵႂၢမ်းၶိုၵ်ႉၶႅမ်ႉဢေႃႈၶႃႈ ယိၼ်းၸူမ်းယႂ်ႇၼမ်ၼမ်ၶႃႈၼေႃႈ။ မၼေႃးထမ်းၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႂ်ႈလိုဝ်းၵဝ်ႇၼႆၶႃႈၼေႃႈ။ မၼ်းၵေႃႈမီးၶၢဝ်ႇထႅင်ႈယူႇၶႃႈၼေႃႈ။ ပေႃးၶႃႈတေသိုပ်ႇထႅင်ႈၵႂႃႇၼႆ မၼ်းၵေႃႈတေယၢဝ်းၶႃႈၼေႃႈ။ တေၵိုတ်းလိုဝ်ႈဝႆႉၵႃႈၼႆႉၵွၼ်ႇၶႃႈ။ မႂ်ႇသုင်ၶႃႈ။ ႁႂ်ႈပီႈၼွင်ႉၶႃႈ ၵူႈၵေႃႉၵူႈၸဝ်ႈ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်သေၵမ်းၶႃႈ။ မႂ်ႇသုင်ၶႃႈ။